ၵူၼ်းတူၺ်းထိုင် လွင်ႈဢဵၼ်ဢၢၼ်း ၽဝႁဝ်းတေမၼ်ႈၵိုမ်း ယုမ်ႇယမ်ဝႆႉ ၵူၺ်းၶေႃႈတွပ်ႇဢမ်ႇမီးသင်။ ယုမ်ႇမႃးသုတ်းယွမ်း လွင်ႈႁပ်ႉတူင်ႇႁဝ်း ပႂ်ႉၵႂႃႇ သဵၼ်ႈတၢင်းၼႆႉ ပေႃးမႃးဝၼ်းၼိုင်ႈ လွင်ႈမုင်ႈမွင်းႁဝ်း ဢမ်ႇမီးၵူၼ်းၶျွတ်ႈ တိုၼ်းသုမ်းလူႉလႅဝ်။ ပဵၼ်ၽႂ်ႁွင်ႉၶႃႈ၊ ပဵၼ်ၽႂ်ႁွင်ႉၶႃႈ။ ၵဝ်ပဵၼ်ၶုၼ်တၢႆဢေႃႈ။ ဢိူဝ်ႈ ၶုၼ်တၢႆ ၵွပ်ႈသင်လႄႈႁွင်ႉၶႃႈ။ ဝၼ်းမိူဝ်ႈၼႆႉ ဝၼ်းတၢႆမိူင်းၶဝ်ယဝ်ႉ၊ မိူဝ်းလီလႄႈတၢႆဢေႃႈ။ ဢိူဝ်ႈ ဝၼ်းတၢႆႁွတ်ႈၽႅဝ်၊ ဢသၢၵ်ႈၶႃႈယင်းလဵၵ်ႉယူႇ၊ ၶႃႈဢမ်ႇၸၢင်ႈၽၢတ်ႇမႄႈၶႃႈတိူဝ်ႉ၊ ႁဵတ်းသင်လႄႈဝႃႈ ဝၼ်းတၢႆႁွတ်ႈၽႅဝ်။ တၢင်းတၢႆၼႆႉ ဢမ်ႇလိူၵ်ႈဢသၢၵ်ႈဢၼ်လဵၵ်ႉဢၼ်ယႂ်ႇ၊ ၶိင်ႇၵၢဝ်ႇႁွင်ႉၼၼ်ႉ မိူဝ်းလီလႄႈတၢႆယဝ်ႉ၊ မၼ်းတိုၼ်းလီလႄႈတၢႆယဝ်ႉ။ ဢိူဝ်ႈ ၶႃႈဢမ်ႇၶႂ်ႈတၢႆတိူဝ်ႉ၊ ယႃႇပေမႃး၊ ၶႃႈဢမ်ႇၶႂ်ႈတၢႆတိူဝ်ႉ၊ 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 ၶႃႈဢမ်ႇၶႂ်ႈတၢႆတိူဝ်ႉ။ မႄႈ။ လုၵ်ႈယိင်း၊ လုၵ်ႈယိင်းႁူႉတူဝ်မႃးယဝ်ႉ။ မႄႈ၊ လုၵ်ႈယိင်းၵူဝ်ၼႃႇ။ လုၵ်ႈယိင်းဢွၼ်ႇ။ လုၵ်ႈယိင်းၵူဝ်ၼႃႇ၊ လုၵ်ႈယိင်းၵူဝ်ၼႃႇမႄႈ။ ဢမ်ႇလူဝ်ႇၵူဝ်သင်၊ မႄႈမီးယူႇၼေႃႈ လုၵ်ႈယိင်းၼေႃႈ။ လုၵ်ႈယိင်း ယႃႇၵူဝ်ၼႃႇ။ လုၵ်ႈယိင်းၵူဝ်တၢႆၼႃႇ၊ ၶုၼ်တၢႆမႃးႁွင်ႉၶႃႈယဝ်ႉမႄႈဢိူၺ်း။ ႁဵတ်းသင်လႄႈ လုၵ်ႈယိင်းတၢႆလႃႇ၊ လုၵ်ႈယိင်းဢမ်ႇတၢႆၵေႃႈၼႃႇ။ လုၵ်ႈယိင်းဢမ်ႇၸၢင်ႈၽၢတ်ႇမႄႈလႆႈ။ ဢမ်ႇၽၢတ်ႇၵေႃႈ လုၵ်ႈယိင်း၊ လုၵ်ႈယိင်းမႄႈ ဢမ်ႇၽၢတ်ႇမႄႈၵေႃႈၼႃႇ၊ လုၵ်ႈယိင်းယူႇလီမႃးၼႃႇ ၼႃႇ။ မႄႈ။ လုၵ်ႈယိင်း။ ပေႃးလုၵ်ႈယိင်းတၢႆၵႂႃႇလဵဝ်ၼႆ တေလႆႈၵႂႃႇတီႈလႂ်။ လုၵ်ႈယိင်း ႁဵတ်းဢၼ်လီၵေႃႈ ႁွတ်ႈၽႅဝ်တီႈဢၼ်လီဢေႃႈ။ လုၵ်ႈယိင်းမႄႈၼႆႉ ပဵၼ်လုၵ်ႈယိင်းဢၼ်ထွမ်ႇၵႂၢမ်း၊ ၵႂၢမ်းမႄႈၵေႃႈ မေႃထွမ်ႇဢဝ်၊ မႃးႁၢႆႉမိူၼ်လုၵ်ႈဢွၼ်ႇပိူၼ်ႈ။ ၶိင်းၵႃႈၼႃႈၶိင်ႇၼႆႉ ယႃႇပေၸိၼ်းၸႃးသင်ၼႃႈ၊ လုၵ်ႈယိင်းမႄႈဢမ်ႇတၢႆၼႃႈ ၼႃႈ။ မႄႈ၊ ၵူၺ်းၵႃႈ လုၵ်ႈယိင်းၵူဝ်ၼႃႇမႄႈဢိူၺ်း။ ယႃႇပေၵူဝ်ၼႃႈ လုၵ်ႈယိင်းၼႃႈ၊ လုၵ်ႈယိင်းဢမ်ႇတၢႆၼႃႈ၊ လုၵ်ႈယိင်းမႄႈယူႇလီမႃးၼႃႈ၊ ယူႇႁႂ်ႈယူႇလီၼႃႈ။ လုၵ်ႈယိင်း။ ၶႃႈ မႄႈ။ လုၵ်ႈယိင်းမႄႈ ၶတ်းၸႂ်လိၵ်ႈၼႃႇဢေႈ။ တေလႆႈၶတ်းၸႂ်ဢေႃႈ မႄႈဢိူၺ်း၊ ပေႃးမီးၺၢၼ်ႇပိင်ႇၺႃႇ တေၶိုၼ်းလဵင်ႉလႆႈမႄႈဢေႃႈ။ ၸႂ်ႈယဝ်ႉဢႃႈ လုၵ်ႈယိင်းထွမ်ႇၵႂၢမ်းဢိူၺ်း။ ဢၼ်ၼႆႉတႄႉ ၸႂ်ႈဢိူဝ်ႈ တူၺ်းလူး လႆႈ 1 မူင်းယဝ်ႉ။ ၼွၼ်းလေႃႈ ၵပ်းလုၵ်ႈယိင်းမႄႈတေၼၢဝ်ဢႃႈ ၼႃႈ။ ၶႃႈ ပေႃးယဝ်ႉၼႆ တေၼွၼ်းဢႃႈ။ ၸႂ်ႈယဝ်ႉ ၸႂ်ႈယဝ်ႉ ၸႂ်ႈယဝ်ႉ။ ၵႄႈ လုၵ်ႈယိင်းဢၼ်ထွမ်ႇၵႂၢမ်း လုၵ်ႈယိင်းဢၼ်ၵိုင်ႇတၢၼ်ႇမႄႈၵိူတ်ႇမႃး။ ၵႄႈ ၼွၼ်းလေႃႈ ပေႃးယဝ်ႉ။ မႄႈဢမ်ႇသိမ်းၼႆ လုၵ်ႈယိင်းတေၼွၼ်းၵေႃႈဢမ်ႇၸႂ်ႈ။ မႄႈ မႄႈႁဵတ်းသင်ယူႇဢႃႈ မႄႈ။ မႄႈတေၵိၼ်ၵေႃႇၾီႇၼႆၵႃႈ၊ လုၵ်ႈယိင်းၵေႃႈတေၵိၼ်ႁႃႉ။ ဢေႃႈ ပေႃးတေၵိၼ်ၵေႃႇၾီႇ လုၵ်ႈယိင်းတေႁဵတ်းပၼ်။ ဢူဝ်း လုၵ်ႈယိင်းထွမ်ႇၵႂၢမ်းၼႃႇ။ လုၵ်ႈယိင်းမႄႈႁဵတ်းပၼ်ၵေႃႇၾီႇၼႆႉ မီးဢရသႃႇၼႃႇဢေႈ။ မႄႈ။ လုၵ်ႈယိင်းတေလၢတ်ႈပၼ်ၶၢဝ်ႇငၢဝ်းလီၸူမ်းၼႃႈ။ ၶၢဝ်ႇငၢဝ်းလီၸူမ်း။ ၶၢဝ်ႇငၢဝ်းလီၸူမ်းၼႆႉ ၶႂ်ႈငိၼ်းၼႆယဝ်ႉ လၢတ်ႈလႆႈပဵၼ်သင်။ လုၵ်ႈယိင်းတေလႆႈၵႂႃႇသွၼ်လိၵ်ႈတီႈမိူင်းဢင်းၵိတ်ႉ လႆႈတၢၼ်ႇပၼ်ၸွႆႈထႅမ်ယဝ်ႉ။ တႄႉႁႃႉ။ ၸူမ်းၼႃႇ လုၵ်ႈယိင်းဢိူၺ်း။ ႁႃး မႄႈၸူမ်းသိူဝ်းၼႃႇဢေႃႈ။ ပေႃးပေႃႈလုၵ်ႈယိင်းႁူႉၼႆ တေၸူမ်းၵႃႈဢမ်ႇႁူႉၼေႃႈ။ ၶမ်ႈၼႆႉ တေႁွင်ႉၾူၼ်းသိတ်ႉသလၢၼ်ႇ တေလၢတ်ႈၼႄဢီႈပေႃႈၼႃႈ။ ဢေႃႈ။ မႄႈၼႆႉဢႃႈ ၵၢမ်ႇလီလိူဝ်ပိူၼ်ႈၼႃႇဢေႈ။ ပေႃႈလုၵ်ႈယိင်းၵေႃႈ ဝႆႉမႄႈတင်းလုၵ်ႈ ပျေႉၸုမ်ႇတႄႉၼေႃႈ။ လုၵ်ႈယိင်းၵေႃႈလၵ်းလႅမ် ထွမ်ႇၵေႃႈထွမ်ႇၵႂၢမ်း ႁႃပိင်ႇၺႃႇၵေႃႈၶတ်းၸႂ်။ ၼိူဝ်ၵမ်ႇၽႃႇၼႆႉ ဢၼ်ၵၢမ်ႇလီလိူဝ်သေမႄႈၼႆႉ ဢမ်ႇမီးၽႂ်ၵႃႈ လုၵ်ႈယိင်းဢိူၺ်း။ လုၵ်ႈယိင်း။ ဢေႃႈၶႃႈမႄႈ။ တၢင်းၼွၵ်ႈၵတ်းထၢၼ်ႇၼႆႉဢႃႈ ပေႃးလေႃႈၶဝ်ႈၼႂ်းႁိူၼ်းၼေႃႈ။ မႄႈၼႆႉၵေႃႈ လိူၼ်ၼႃႈ လုၵ်ႈယိင်းပေႃးတေလႆႈၵႂႃႇသွၼ်လိၵ်ႈပိင်ႇၺႃႇမိူင်းၼွၵ်ႈယဝ်ႉ တေလႆႈတူၺ်းလိၵ်ႈၼမ်ၼႃႇဢေႃႈမႄႈ။ ၸႂ်ႈတႄႉၸႂ်ႈဢေႃႈ လုၵ်ႈယိင်း ၵူဝ်လုၵ်ႈယိင်းဢမ်ႇယူႇလီဢေႃႈ။ ဢမ်ႇလႆႈၵူၺ်းမႄႈ လုၵ်ႈယိင်းလူဝ်ႇတူၺ်းလိၵ်ႈၼမ်ၼႃႇ။ ဢိူဝ်ႈ ပေႃးၼၼ် မႄႈတေႁဵတ်းၵေႃႇၾီႇမႃးပၼ်ၼႃႈ။ လုၵ်ႈယိင်း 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 ဢလူဝ်း ပဵၼ်သင်ၵႂႃႇလႃႇ။ ႁၢႆႉ မႃးလႄႈ မၼ်းမီးၽႂ်ယဝ်ႉဢႃႈ။ လုၵ်ႈယိင်း လုၵ်ႈယိင်း ပဵၼ်သင်ၵႂႃႇလႃႇ။ ႁဝ်းမႃးႁူင်းယႃၼေႃႈ။ ဝၢႆးလႄႈ လုၵ်ႈယိင်း လုၵ်ႈယိင်းဢိူၺ်း လုၵ်ႈယိင်း လုၵ်ႈယိင်း။ တွၵ်ႇတႃႇ ၶႃႈယွၼ်းၶဝ်ႈမႃးၽွင်ႈၶႃႈ။ ဢေႃႈ လႆႈယူႇ။ တွၵ်ႇတႃႇ ၶႃႈၼႆႉ ပဵၼ်မႄႈၶျႄႇရီႇၶႃႈဢေႃႈ။ လွင်ႈတၢင်းပဵၼ် ၶျႄႇရီႇၼၼ်ႉ တူဝ်ၶႃႈ ၶႂ်ႈႁူႉသင်သင်လၢင်းလၢင်းၶႃႈဢေႃႈ။ ၵမ်းၼႃႇ ၸိုဝ်ႈလုၵ်ႈယိင်းၼႆႉ ၶျႄႇရီႇၼေႃႈ။ ဢေႃႈၶႃႈ။ ယႃႇပေသိူင်ႇမႅပ်ႈလိူဝ်ၶႃႈၼႃႈ တွၵ်ႇတႃႇ။ လၢတ်ႈၼႄလႅင်းလႅင်းသေၵမ်းၶႃႈ။ ပေႃးတေဝႃႈသိုဝ်ႈသိုဝ်ႈတႄႉ ပေႃးတူၺ်းတၢင်းဢၼ်ႁဝ်းၶႃႈၸႅတ်ႈသေတူၺ်းယဝ်ႉၼၼ်ႉ ဢမ်ႇပေႃးလႆႈၸႂ်ၶႃႈ။ ၵူၺ်းၵႃႈ ပေႃးပီႈၼၢင်းၶႂ်ႈႁူႉလွင်ႈတၢင်းမၼ်းလႅင်းလႅင်းၸိုင် ၶႃႈတေလၢတ်ႈပၼ် ႁႂ်ႈပီႈၼၢင်းပေႃးလႆႈႁူႉဢွၼ်တၢင်းယူႇ။ ပေႃးတေလၢတ်ႈလွင်ႈတၢင်းပဵၼ်လုၵ်ႈယိင်းၼႆႉတႄႉ ၽႂ်ယႃႁဝ်းၶႃႈတႄႉ ႁွင်ႉဝႃႈ လူႇၶီးမီးယႃးၼႃႇ၊ ပေႃးတၢင်းတႆးႁဝ်းၶႃႈ ႁွင်ႉဝႃႈ လိူတ်ႈၵႅၼ်ႇသႃႇဢေႃႈ။ ဢၼ်ၼႆႉ ၽႂ်ယႃၶႃႈၶဝ်ဝႃႈၼႆႉ ၼႂ်းတၢင်းဢၼ်ၶႃႈႁဵတ်းၵၢၼ်မႃးၼႆႉ တႃႇတေယႃတၢင်းပဵၼ်မိူၼ်ၼႆ ႁႂ်ႈမၼ်းႁၢႆတႄႉတႄႉ တေႃႇထိုင်မိူဝ်ႈလဵဝ် ဢမ်ႇပႆႇတွၼ်ႈႁၼ်။ တွၵ်ႇတႃႇၶႃႈ ၸွႆႈထႅမ်ၶႃႈၽွင်ႈၶႃႈ။ ယႃပၼ်တၢင်းပဵၼ်လုၵ်ႈယိင်း ႁႂ်ႈႁၢႆသေၵမ်းၶႃႈ။ ၶႃႈမီးလုၵ်ႈယိင်းၵေႃႉလဵဝ်ၼႆႉၵူၺ်းၶႃႈ။ ငိုၼ်းၶမ်းမွၵ်ႈၸၢၼ်ႇ ၶႃႈမီးတင်းသဵင်ႈ ၶႂ်ႈသဵင်ႈၵေႃႈသဵင်ႈ ၶႃႈၶၢမ်ႇသဵင်ႈလႆႈယူႇၶႃႈ။ ဢဵတ်းလူၶႃႈသေၵမ်း ၸွႆႈထႅမ်ၶႃႈသေၵမ်း တွၵ်ႇတႃႇ။ ဢသၢၵ်ႈလုၵ်ႈယိင်းၶႃႈၼႆႉ ၶႃႈဢမ်ႇၶၢမ်ႇလူႉသုမ်းလႆႈၶႃႈ။ ၶႃႈၵေႃႈဢမ်ႇၶႂ်ႈႁႂ်ႈပဵၼ်ၸိူင်ႉၼၼ်ၵွၼ်ႇၶႃႈ။ ၵူၺ်းၵႃႈ ပေႃးပဵၼ်တၢင်းပဵၼ်မိူၼ်ၼႆမႃးၼၼ်ႉၸိုင် တႃႇတေယႃႁႂ်ႈမၼ်းႁၢႆတႄႉတႄႉၼၼ်ႉ ႁဝ်းၶႃႈဢမ်ႇတၼ်းၼိုင်လႆႈၶႃႈ။ ၵူၺ်းၵႃႈ ၽၢႆႇပိင်ႇၺႃႇယႃႁဝ်းၶႃႈၼႆႉ ယုၵ်ႉယႃပၼ် ႁႂ်ႈမၼ်းယူႇၵႂႃႇလႆႈထႅင်ႈႁိုင်ဢိတ်းၼိုင်ႈတႄႉ လႆႈယူႇၶႃႈ။ ႁဝ်းၶႃႈတၼ်းၼိုင်လႆႈၵႃႈႁိုဝ်ၵေႃႈ တေၶတ်းၸႂ်ပၼ်ယူႇၶႃႈ။ ယႃႇပေမႆႈၸႂ်။ ပေႃးၼၼ် ပေႃးထၢၼ်ႈၼၼ် တၢင်းပဵၼ်လုၵ်ႈယိင်းၶႃႈ ဢဝ်ငိုၼ်းၶမ်းၶႃႈ ဢမ်ႇၸၢင်ႈယုၵ်ႉယႃလႆႈလူး။ ပေႃးဝႃႈသိုဝ်ႈသိုဝ်ႈမၼ်းတႄႉ လုၵ်ႈယိင်းဢွၼ်ႇၼႆႉ တေလႆႈယူႇထႅင်ႈ တၢင်းႁိုင်မၼ်း 6 လိူၼ်ၵူၺ်းယဝ်ႉၼႆ ၶႃႈထၢင်ႇၸိူင်ႉၼႆဢေႃႈ။ လုၵ်ႈဢွၼ်ႇၶႂ်ႈႁဵတ်းသင်ၵေႃႈ ပၼ်ဢၶႂၢင်ႉမၼ်းႁဵတ်းသေ ဝႆႉမၼ်းၸႂ်ၶျၢမ်းသႃႇလႄႈ။ မၢင်ၽဝ်ႇမၢင်ပွၵ်ႈၵေႃႈ ၽၢႆႇယႃၶႃႈၶဝ် ဢမ်ႇႁၼ်လႆႈ ဢမ်ႇႁဵတ်းလႆႈၵေႃႈမီးယူႇၶႃႈ။ ပီႈၼၢင်းၶဝ် ယုမ်ႇၽြႃးၸိူင်ႉႁိုဝ်ၵေႃႈ သူတွင်ႈဢၢပ်ႈဝၢင်းသေယဝ်ႉ ႁႂ်ႈၸႂ်လုၵ်ႈဢွၼ်ႇၶျၢမ်းသႃႇလႄႈၼႃႈ။ ၶႃႈၵျေးၸူးယႂ်ႇၼႃႇၶႃႈ။ ၶႃႈတေပွၵ်ႈမိူဝ်းၵွၼ်ႇၶႃႈ။ လီယဝ်ႉၶႃႈ။ ၵဝ် ၵူၼ်းႁိမ်းႁွမ်းၵဝ် ပိၺ်ႇၺႃႇၵဝ် ဢုၵ်ႉၸႃႇၶွင်ၶူဝ်းငိုၼ်းၶမ်းၵဝ် တင်းသဵင်ႈၵေႃႈၵဝ် ၵဝ်ၼႆသေလႄႈ ၸႂ်ၵဝ်ၽႅၼ်သုင် တဵမ်ဝႆႉတင်းမႃႇၼႃႉယဝ်ႉ။ ၼိူဝ်ၵမ်ႇၽႃႇၼႆႉ ဢၼ်ၵၢမ်ႇလီလိူဝ်သေမႄႈ မိူၼ်ၵဝ်ၼႆႉဢမ်ႇမီးၼႆ ၵဝ်ဝႆႉမႃႇၼႃႉၸႂ်သုင်ၸိူဝ်ႉၼႆယူႇ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ပဵၼ်ဢၼ်လၢႆလၢႆလွၵ်ႇလွၵ်ႇၵူၺ်းယဝ်ႉ။ ဢသၢၵ်ႈလုၵ်ႈယိင်းၵဝ်ၵေႃႉလဵဝ်ၵူၺ်းၵေႃႈ ၵဝ်ဢမ်ႇၸၢင်ႈၵႄႇလႆႈ လႅၵ်ႈလၢႆႈလူၺ်ႈလွင်ႈဢုၵ်ႉၸႃႇၶွင်ၶူဝ်း ငိုၼ်းၶမ်းၸေးၸိမ်ႇ ၵုင်ႇသရေႇၵဝ်ၼႆႉလႆႈၼေႃႈ။ တၢင်းၶႆႈတၢင်းပဵၼ် ၽႅတ်ႈလုၵ်ႈယိင်းၵဝ်ၵေႃႈ ၵဝ်ဢမ်ႇယႃပၼ်ႁႂ်ႈႁၢႆလႆႈ။ ဢၼ်ၵဝ်ၶတ်းၸႂ်ႁႃဝႆႉ ၸေးၸိမ်ႇဢုၵ်ႉၸႃႇ ႁိူၼ်းလူင်ၸိူဝ်းၼႆႉ ဢမ်ႇပွင်ႇလွင်ႈၵႃႈသင်ယဝ်ႉ။ ဢၼ်ၸိူဝ်းၼႆႉ ၵဝ်တေဢဝ်ႁဵတ်းၸိူင်ႉႁိုဝ် ပႅတ်ႈလၢႆသဵင်ႈသဵင်ႈယဝ်ႉ။ ၵဝ်ဢမ်ႇၵႄႇလႆႈဢသၢၵ်ႈလုၵ်ႈယိင်းၵဝ်ယဝ်ႉ။ တၢင်းတၢႆ ပုၼ်ႈတႃႇတေလွတ်ႈတၢင်းတၢႆၼၼ်ႉ ၵဝ်ဢမ်ႇႁဵတ်းလႆႈ။ ၵဝ်ဢမ်ႇၸၢင်ႈတွပ်ႇပၼ် ၵႂၢမ်းဢၼ်လုၵ်ႈယိင်းၵဝ်ထၢမ်ၼၼ်ႉယဝ်ႉ။ လုၵ်ႈယိင်း မႂ်ႇယူႇလီႁႃႉ။ ၸႂ်ႈဢေႃႈမႄႈ၊ မိူဝ်ႈလဵဝ်လုၵ်ႈယိင်းဢမ်ႇပေႃးယူႇလီၵူၺ်း။ ႁႅင်းလုၵ်ႈယိင်းၵႄႇယူႇလႄႈဢိူဝ်ႈ၊ တေယူႇလီၵႂႃႇယူႇၼႃႈ။ မႄႈ၊ လုၵ်ႈယိင်းတေလႆႈတၢႆယဝ်ႉႁႃႉ ဢမ်ႇႁူႉၼေႃႈ။ လုၵ်ႈယိင်းဢိူၺ်း၊ ယႃႇပေလၢတ်ႈလွင်ႈတၢႆတိၵ်းတိၵ်း။ ၼင်ႇႁိုဝ်တၢင်းပဵၼ်လုၵ်ႈတေႁၢႆၼႆႉ မႄႈတေၶတ်းၸႂ်ယႃပၼ်ဢိူဝ်ႈ။ ၸီးၸဵမ်ငိုၼ်းၶမ်းမႄႈတင်းသဵင်ႈသဵင်ႈၵႂႃႇၵေႃႈ ဢမ်ႇပဵၼ်သင်။ မႄႈတေယႃပၼ်လုၵ်ႈယိင်းဢိူဝ်ႈၼႃႈ။ ယႃႇပေၶႆႈၸႂ်လွင်ႈၼႆႉၼႃႈ လုၵ်ႈၼႃႈ။ မႄႈ၊ ဢၼ်ငိုၼ်းၶမ်းၸိူဝ်းၼႆႉလူး ၸၢင်ႈၵႄႇၶျွတ်ႈပၼ် ဢသၢၵ်ႈၵူၼ်းႁဝ်းလႆႈယူႇဢႃႈ မႄႈဢိူၺ်း။ လုၵ်ႈယိင်းဢိူၺ်း၊ ယႃႇပေလၢတ်ႈလွင်ႈတၢင်းတၢႆၼႆႉတိၵ်းတိၵ်းလူး။ လုၵ်ႈယိင်းလႄႈမႄႈ ဢမ်ႇၽၢတ်ႇၵၼ်ၵူၺ်း။ လုၵ်ႈယိင်းတေယူႇလီမႃးယူႇၼႃႈ။ ဢမ်ႇၸႂ်ႈတႄႉမႄႈ၊ ၼႂ်းမိူင်းလေႃးၵႃႉၼႆႉ မီးတၢင်းဢၼ်လီဢၼ်ဢမ်ႇလီၸွမ်းၵၼ်ယူႇ။ ပေႃးမီးတၢင်းတၢႆၵေႃႈ ၵေႃႉဢၼ်တေပေႉတၢင်းတၢႆၼၼ်ႉၵေႃႈ တေမီးယူႇမႄႈ။ ယႃႇပေၶႆႈၸႂ်ၼႃႇၽႅဝ်လေႃႈ လုၵ်ႈဢိူၺ်း။ လုၵ်ႈၶတ်းၸႂ်ႁႂ်ႈယူႇလီလႄႈ။ မႄႈ၊ လုၵ်ႈယိင်းၶႂ်ႈႁူႉၼႃႇ မႄႈဢိူၺ်း။ လုၵ်ႈယိင်း တေလႆႈပေႉတၢင်းတၢႆၼၼ်ႉ လုၵ်ႈယိင်းၶႂ်ႈႁူႉၼႃႇဢေႃႈ။ လုၵ်ႈယိင်း တေႁႃဢဝ်လွင်ႈတၢင်းၸိူဝ်းၼႆႉၼႃႇမႄႈ၊ ပၼ်ဢၶႂၢင်ႉလုၵ်ႈယိင်းၶႃႈၼႃႈ။ လုၵ်ႈယိင်း တမ်းယူႇလီတိူဝ်းၼႃႇ တေၵႂႃႇလၢႆ လုၵ်ႈယိင်း။ ဢမ်ႇၸႂ်ႈမႄႈ၊ လုၵ်ႈယိင်းၶႂ်ႈႁူႉလွင်ႈၸိူဝ်းၼႆႉၼႃႇ။ လုၵ်ႈယိင်းၶႂ်ႈႁႃလွင်ႈၸိူဝ်းၼင်ႇၼႆႉၼႃႇ ဢိူဝ်ႈ မႄႈဢိူၺ်း။ ဢိူဝ်ႈၼႃႇ၊ ပေႃးလုၵ်ႈယိင်းၸႂ်ၶျၢမ်းသႃႇၼႆၵေႃႈ မႄႈတေလႆႈပၼ်ဢၶႂၢင်ႉဢိူဝ်ႈ။ ပီႈၼၢင်း ပီႈၼၢင်းပဵၼ်ၵူၼ်းပၢႆႉတၵ်ႉလိၵ်ႈႁႃႉ။ ဢေႃႈ ၼၢင်းလႄႈလုၵ်ႈယိင်း မီးလွင်ႈသင်ဢမ်ႇႁူႉ။ ၶႂ်ႈယွၼ်းတၢင်းၸွႆႈထႅမ်ဢိတ်းၶႃႈ။ ဢေႃႈ လၢတ်ႈလႄႈလုၵ်ႈယိင်း။ ၵူၼ်းၼႆႉ ပေႃးတၢႆၵႂႃႇ တေပဵၼ်သင်ၼၼ်ႉ ပပ်ႉလိၵ်ႈဢၼ်တွပ်ႇပၼ်ၼၼ်ႉ မီးယူႇႁႃႉပီႈ။ ပပ်ႉလိၵ်ႈၸိူင်ႉၼႆ တေလႆႈလၢတ်ႈၸိူင်ႉႁိုဝ်လုၵ်ႈယိင်းဢိူၺ်း။ ၵူၼ်းဢၼ်ၸိုၼ်ႈၸႃးၶႆႈၸႂ်ၼႃႇလႄႈ ယၢမ်ႈႁွတ်ႈၽႅဝ်ၸၢတ်ႈၼႃႈၼၼ်ႉၵူၺ်း မီးပပ်ႉလိၵ်ႈမၼ်းဢၼ်တႅမ်ႈဝႆႉၸိူင်ႉၼင်ႇၼၼ်ယူႇဢိူဝ်ႈ။ ၵူၺ်းၵႃႈ ပေႃးတၢႆယဝ်ႉ တေႁွတ်ႈၽႅဝ်တီႈလႂ်ၼၼ်ႉ တေၸၢင်ႈတွပ်ႇပၼ်ပပ်ႉလိၵ်ႈမၼ်းဢမ်ႇမီးၵူၺ်း။ ၸႂ်ႈႁႃႉ လုၵ်ႈယိင်းၼႆႉဢႃႈ ပေႃးလုၵ်ႈယိင်းတၢႆၵႂႃႇၼၼ်ႉ တေပဵၼ်သင် ၶႂ်ႈႁူႉၶႃႈ။ လုၵ်ႈယိင်းယင်းႁၢင်ႈလီယင်းလဵၵ်ႉယူႇ ၵွပ်ႈသင်ၶႂ်ႈဢၢၼ်ႇပပ်ႉလိၵ်ႈၸိူင်ႉၼႆ။ ၼႂ်းတၵ်ႉလိၵ်ႈပီႈၼၢင်းၶဝ် မီးပပ်ႉလိၵ်ႈပုၼ်ႈတႃႇတေႁၢင်ႈလီ တေယူႇလီၵိၼ်ဝၢၼ်ၼၼ်ႉၵူၺ်းဢိူဝ်ႈ။ ယဝ်ႉၵေႃႈ မီးဢၼ်ၸပ်းသႅင်ႇၵၼ်တင်းၽယႃးၼၼ်ႉၵူၺ်း ၵွပ်ႈသင်ၶႂ်ႈဢၢၼ်ႇ။ လုၵ်ႈယိင်းဢမ်ႇၶႂ်ႈၽတ်းပပ်ႉလိၵ်ႈၸိူင်ႉၼၼ်။ ပေႃးလုၵ်ႈယိင်းတၢႆၵႂႃႇၼၼ်ႉ တေပဵၼ်သင်ၼၼ်ႉၵူၺ်း ၶႂ်ႈႁူႉတႄႉတႄႉ။ ပီႈၼၢင်းဢမ်ႇယၢမ်ႈႁၼ်ပိူၼ်ႈမႃးႁိမ်ပပ်ႉလိၵ်ႈၸိူင်ႉၼၼ်သေပွၵ်ႈတိူဝ်ႉ။ ၵျေးၸူးယႂ်ႇၼႃႇၶႃႈပီႈၼၢင်း။ ဢေႃႈၶႃႈ။ လုၵ်ႈယိင်းဢိူၺ်း ပီႈၼၢင်းယင်းဢမ်ႇႁူႉ ပေႃးတၢႆယဝ်ႉ တေႁွတ်ႈၽႅဝ်တီႈလႂ်ၼၼ်ႉ ထိုင်မိူဝ်ႈလဵဝ်ယဝ်ႉ။ သြႃႇမႃႉ သြႃႇမႃႉ။ မႃး မႃး လုၵ်ႈယိင်းၶျေႇရီႇဢႃႈ၊ လုၵ်ႈယိင်းဢမ်ႇယူႇလီၼႆ လုၵ်ႈယိင်းလူင်းႁူင်းယႃမႃးယဝ်ႉႁႃႉ။ ဢေႃႈၶႃႈ သြႃႇမႃႉ။ သြႃႇမႃႉတေမႃးၸႂ်ႉၼႆၵႃႈ ဢမ်ႇတၼ်းလႄႈဢႃႈ လုၵ်ႈယိင်း။ မႃး မႃး မႃးတၢင်းၼႂ်း မႃးၼင်ႈလႄႈ။ တေလႆႈပၼ်တၢင်းၸွႆႈတၢင်းထႅမ်လုၵ်ႈယိင်းသင်။ သြႃႇမႃႉၼႆႉ ပဵၼ်ၶူးဢၼ်သွၼ်ၶႃႈၶဝ်လႄႈ ဢၼ်လုၵ်ႈယိင်းၶႂ်ႈႁူႉၼၼ်ႉ တွပ်ႇပၼ်ၽွင်ႈၶႃႈ သြႃႇမႃႉ။ မိူဝ်ႈလဵဝ်လုၵ်ႈယိင်းယူႇလီမႃးယဝ်ႉႁႃႉ။ လုၵ်ႈယိင်း ဢမ်ႇၸၢင်ႈယူႇၼႂ်းမိူင်းလေႃးၵႃႉၼႆႉႁိုင်ယဝ်ႉ သြႃႇမႃႉ။ ႁႄႉ လုၵ်ႈယိင်းၵေႃႈ တေဢမ်ႇလႆႈၸႂ်လူး။ တီႈႁူင်းႁဵၼ်းသြႃႇမႃႉၶဝ် လိူၵ်ႈဢဝ်လုၵ်ႈယိင်း ႁႂ်ႈၵႂႃႇသွၼ်ပိၺ်ႇၺႃႇမိူင်းၼွၵ်ႈၼႆ ဢဝ်ၵုင်ႇဢဝ်မုၼ်ၼႃႇဢိူဝ်ႈ လုၵ်ႈယိင်းဢိူၺ်း။ လုၵ်ႈယိင်းဢမ်ႇထၢင်ႇတေၸၢင်ႈၵႂႃႇသွၼ်လိၵ်ႈလႆႈယဝ်ႉ သြႃႇမႃႉ။ လုၵ်ႈယိင်းၶႂ်ႈႁူႉၼႆႉ ၵူၼ်းႁဝ်းပေႃးတၢႆၵႂႃႇ တေႁွတ်ႈၽႅဝ်တီႈလႂ်တႄႉတႄႉၼႆ သြႃႇမႃႉဢိူၺ်း။ ဢေႃႈ လုၵ်ႈယိင်းဢိူၺ်း ၼႂ်းဝေႇသၢႆႇတိၵ်ႉပၢၼ်ႇၼႆႉ ၵူၼ်းပေႃးတၢႆယဝ်ႉ တေၽႅဝ်ၵႂႃႇတီႈလႂ် တွၵ်ႇဝႆႉၼႄလၢႆးမၼ်း ဢမ်ႇပႆႇမီးတိူဝ်ႉ လုၵ်ႈယိင်းဢိူၺ်း။ ၵူၼ်းႁဝ်းပေႃးတၢႆၵႂႃႇ တေႁွတ်ႈၽႅဝ်တီႈလႂ် ၼႂ်းၽႃႇသႃႇတြႃးၵူၺ်း ၸၢင်ႈပၼ်ၵႂၢမ်းတွပ်ႇ ဢၼ်လုၵ်ႈယိင်းတေတဵမ်ၸႂ်လႆႈၼႆ သြႃႇမႃႉယုမ်ႇယူႇ လုၵ်ႈယိင်းဢိူၺ်း။ ၵျေးၸူးယႂ်ႇၼႃႇၶႃႈ သြႃႇမႃႉ။ လုၵ်ႈယိင်းတေပွၵ်ႈမိူဝ်းၵွၼ်ႇၼႃႇ။ ပုၼ်ႈလုၵ်ႈယိင်း သြႃႇမႃႉတေသူးတွင်းပၼ်တႃႇသေႇၼႃႇ လုၵ်ႈယိင်း။ ဢေႃႈၶႃႈ သြႃႇမႃႉ။ ၶႃႈၶဝ်ၶႂ်ႈထၢမ်မေႃပေႇတၢင်ႇၶႃႈ သြႃႇ။ ဢေႃႈ ၼွင်ႉယိင်းၶဝ်ၶႂ်ႈထၢမ်ပုၼ်ႈတႃႇၽႂ်လႃႇဢေႈ။ ပုၼ်ႈလုၵ်ႈယိင်းၶႃႈ သြႃႇ။ ၸႂ်ႈယဝ်ႉ ၸိုဝ်ႈလုၵ်ႈယိင်းႁွင်ႉဝႃႈသင်။ ၸိုဝ်ႈၶျေႇရီႇၶႃႈ။ ဢေႃႈ ၵိူတ်ႇဝၼ်းၸၼ်ႁႃႉ။ ၸႂ်ႈၶႃႈဢေႃႈ သြႃႇ။ ထႅင်ႈဢၼ်ၼိုင်ႈ ဝၼ်းၵိူတ်ႇလိူၼ်ၵိူတ်ႇ လၢတ်ႈပၼ်လႄႈ။ 88 မေႇ 21။ 88 ဢေႃႈၶႃႈ 21 ၸိူင်ႉၼၼ် လိူၼ် 5 ၼေႃႈ။ ဢေႃႈၶႃႈ။ လုၵ်ႈယိင်းၼႆႉ ၵၢမ်ႇမၼ်းတူၵ်းတႅမ်ႇၼႃႇလူး၊ ၸၢင်ႈတေလႆႈထူပ်းၺႃး တၢင်းတၢႆၸိူဝ်ႉၼင်ႇၼၼ်ဢိူဝ်ႈ။ မႅၼ်ႈတႄႉဢေႃႈ သြႃႇ။ ၵွပ်ႈၼႆ သြႃႇၸိုဝ်ႈသဵင်ယႂ်ႇၼၼ်ႉဢိူဝ်ႈ ၶႃႈပိုင်ႈသြႃႇႁဝ်းၶႃႈဢေႃႈ။ ၼင်ႇႁိုဝ်လုၵ်ႈယိင်းၶႃႈ တေဢမ်ႇလႆႈတၢႆၼၼ်ႉ ႁဵတ်းပၼ်ၽွင်ႈ သြႃႇဢိူဝ်ႈ။ သြႃႇတေလႆႈႁဵတ်းပၼ် တေဢမ်ႇလႆႈတၢႆၼႆႁႃႉ။ ၸႂ်ႈၶႃႈဢေႃႈ ၸႂ်ႈၶႃႈဢေႃႈ။ ပႅၵ်ႇပိူင်ႈၼႃႇဢေႈ၊ ၵူၼ်းဢၼ်မႃးတီႈသြႃႇ မီးၼမ်ၼႃႇၶႃႈဢိူဝ်ႈ။ သြႃႇၶႂ်ႈလၢတ်ႈပၼ် တင်းသဵင်ႈၼၼ်ႉ ပုၼ်ႈတႃႇတၢင်းႁဵတ်းတေၶိုၼ်ႈယႂ်ႇ ပုၼ်ႈတႃႇတၢင်းယူႇလီ ၵူၺ်း။ ၵူၺ်းၵႃႈ ၼွင်ႉယိင်းၶဝ်မႃးၼႆႉ ၶႂ်ႈႁႂ်ႈႁဵတ်းပၼ် တေဢမ်ႇလႆႈတၢႆ ပုၼ်ႈတႃႇတေဢမ်ႇလႆႈထူပ်းၽေးၵူၺ်း သႃႇႁဵတ်းပၼ်လႆႈဢိူဝ်ႈ။ ပုၼ်ႈတေဢမ်ႇလႆႈတၢႆၼၼ်ႉ သႃႇႁဵတ်းပၼ်ဢမ်ႇလႆႈၵူၺ်း။ ပေႃႈသြႃႇ တၢႆၵႂႃႇမိူဝ်ႈလိူၼ်ပိုၼ်ႉၵူၺ်း။ ၵွပ်ႈၼႆ ၵူၼ်းဢၼ်ဢမ်ႇတၢႆၼႆႉ ဢမ်ႇမီးၵူၺ်း။ ပေႃးၼၼ် သြႃႇ လုၵ်ႈယိင်းတၢႆၵႂႃႇၼၼ်ႉ တေပဵၼ်သင် သြႃႇတွပ်ႇပၼ်လႆႈယူႇၶႃႈႁႃႉ။ ၵွပ်ႈၼႆလႄႈ ၸႂ်လဵၵ်ႉၼႃႇ လုၵ်ႈယိင်းဢိူၺ်း။ ပေႃးဢဝ်သြႃႇဝႃႈ လုၵ်ႈယိင်းတၢႆၵႂႃႇ တေႁွတ်ႈၽႅဝ်တီႈလႂ်ၼၼ်ႉ မေႃပေႇတၢၼ်ႇသြႃႇၶဝ်ၵေႃႈ တွပ်ႇဢမ်ႇလႆႈၵူၺ်း လုၵ်ႈယိင်း။ ၵျေးၸူးဢေႇၼႃႇၶႃႈ သြႃႇ။ ႁဝ်းၶႃႈတေပွၵ်ႈမိူဝ်းၵွၼ်ႇၶႃႈ။ ဢေႃႈၶႃႈ။ တၢင်းတၢႆၼႆႉ ဢမ်ႇလိူၵ်ႈဢသၢၵ်ႈလူးၼႆႉ။ တီႈၼႆႈ 6 ပီ၊ တီႈၼၼ်ႈၵေႃႈ 10 ပီ၊ တီႈၼႆႈၵေႃႈ 30 ပီ၊ တီႈၼၼ်ႈသမ်ႉ 80 ပီ။ ဢသၢၵ်ႈမီးၵူႈမဵဝ်းမဵဝ်းၼေႃႈ။ ၵဝ်ၵေႃႈ ဝၼ်းၼိုင်ႈ တေႁွတ်ႈၽႅဝ်တီႈၼႆႈယဝ်ႉ။ ပေႃးဝႃႈၵဝ်ၵေႃႈ ပေႃးတၢႆယဝ်ႉ ၶၢမ်ႈၵႂႃႇၽင်ႇၼႃႈပုၼ်ႉၼၼ်ႉ တေပဵၼ်သင်ဢမ်ႇႁူႉ။ လူဝ်ႇႁႃဢဝ်ၵႂၢမ်းဢၼ်တွပ်ႇယဝ်ႉ။ ႁႄႇလူဝ်ႇ။ ႁႄႇလူဝ်ႇ ၶျေႇရီႇႁႃႉ။ ၸႂ်ႈဢိူဝ်ႈ။ ၶၢဝ်းၼႆႉ ႁဝ်းမႃးလႄႇႁိူၼ်းသူ ႁဝ်းဢမ်ႇႁၼ်သူလူး။ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ ၵဝ်ဢွၵ်ႇတၢင်းၵႂႃႇလႄႈ။ သူၵႂႃႇလၢႆယူႇလႃႇ။ ၵဝ်သွပ်ႇႁႃၵႂၢမ်းတွပ်ႇ ဢၼ်ၵဝ်ၶႂ်ႈႁူႉၼၼ်ႉၼႃႇ။ ႁႃႉ ၵႂၢမ်းတွပ်ႇၼႆႁႃႉ၊ ပဵၼ်ၵႂၢမ်းတွပ်ႇသင်လႃႇ။ ၵူၼ်းဢၼ်ဝႃႈၼၼ်ႉ ပေႃးတၢႆၵႂႃႇၼႆႉ တေၵႂႃႇလႂ် တေပဵၼ်သင် ဢၼ်ဝႃႈၼၼ်ႉ ၵဝ်ၶႂ်ႈႁူႉလႄႈ သွၵ်ႈႁႃယူႇဢႃႈ။ ႁႃႉ ၶျေႇရီႇ၊ ၵႂၢမ်းဢၼ်မႂ်းထၢမ်လႄႈ တၢင်းဢၼ်မႂ်းၶႂ်ႈႁူႉၼႆႉ ပဵၼ်ဝႆႉမဵဝ်းၼိုင်ႈဢေႈ။ ၸႂ်ႈဢိူဝ်ႈ၊ ၵႂၢမ်းတွပ်ႇပၼ်လႆႈၼၼ်ႉ ၵဝ်ၶႂ်ႈႁူႉတႄႉတႄႉယဝ်ႉ။ ပေႃးမႂ်းၸၢင်ႈၸွႆႈပၼ်ၵဝ်ၵေႃႈ ၸွႆႈပၼ်ၽွင်ႈလူး။ ၶျေႇရီႇဢႃႈ၊ လွင်ႈတၢင်းၸိူဝ်းၼႆႉ ၵဝ်ဢမ်ႇပေႃးပွင်ႇၸႂ်ၵူၺ်း။ ဢေႃႈ မီးဝႆႉလွင်ႈၼိုင်ႈဢေႈ ၶျေႇရီႇ။ မႂ်းႁူႉဢမ်ႇၸႂ်ႈဢႃႈ တႆးၵေႃႉၵဝ် ၸၢႆးဢွင်ႇဢႃႈ။ ဢိူဝ်ႈ ပီႈဢၢႆႈမၼ်း လုၵ်ႉတီႈတႃႈၵုင်ႈၽႅဝ်မႃးဢႃႈ။ ပီႈဢၢႆႈမၼ်း ပဵၼ်သြႃႇဢေႇဝၢင်ႇၵေႇလိဢႃႈ၊ ပဵၼ်ၵူၼ်းႁဵတ်းၵၢၼ်ၽြႃးဢိူဝ်ႈ။ မၼ်းႁူႉလွင်ႈၽႃႇသႃႇတြႃးလႄႈ ၵွပ်ႈၼႆ ၵဝ်ထၢင်ႇမၼ်းၸၢင်ႈပၼ် ၵႂၢမ်းတွပ်ႇဢၼ်မႂ်းၶႂ်ႈႁူႉၼၼ်ႉလႆႈယူႇ။ ပေႃးၼၼ် တေလႆႈမႃး ၶျေႇရီႇ။ ႁႃႉ ပေႃးၼၼ် ၶမ်ႈၼႆႉ ပေႃးတၼ်းမႃးတီႈၵဝ်လူး။ ဢူဝ်ႇၶေႇ ဢူဝ်ႇၶေႇ၊ ပေႃးၼၼ် ၵဝ်တင်းၸၢႆးဢွင်ႇ တေမႃးႁႃမႂ်းၼႃႈ။ ဢိူဝ်ႈ ဢိူဝ်ႈ။ ၵႃႈၼႆႉၵူၺ်းၼႃႈ ၶျေႇရီႇ။ ၶျေႇရီႇ တူၺ်းမႂ်းၼႃႈ ဢမ်ႇလႆႈၸႂ်ၵူၺ်း ဢမ်ႇယူႇလီဢႃႈ။ ဢေႃႈ ဢပၼ်ႇဢိူၺ်း၊ မႂ်းၵေႃႈႁူႉလွင်ႈယေႃးၵႃႇၵဝ်လူၺ်ႈလူး။ တူၺ်းသူၶဝ် ပေႃးပျေႉၸုမ်ႇၶႃႈၼႆႉ လူဝ်ႇသင်ထႅင်ႈ ယႃႇႁႂ်ႈမၼ်းႁၢႆလူး။ ၸေႈၸဵမ်ငိုၼ်းၶမ်းဢၼ်ဝႃႈၼၼ်ႉ ဢမ်ႇၸၢင်ႈၵႄႇဢဝ်ဢသၢၵ်ႈၵူၼ်းလႆႈလူး။ မၼ်းၼႆႉၵေႃႈ လၢတ်ႈၵႂၢမ်းၵူၼ်းထဝ်ႈၼႃႇ၊ ယူႇႁႂ်ႈပျေႃႇပျေႃႇလႄႈ။ ၵဝ်ဢမ်ႇပျေႃႇလႆႈ ဢပၼ်ႇဢိူၺ်း၊ ၵဝ်ႁႃၵႂၢမ်းတွပ်ႇၼၼ်ႉ ထိုင်မိူဝ်ႈလဵဝ် ဢမ်ႇႁၼ်တိူဝ်ႉၵူၺ်း။ မၼ်းၼႆႉၵေႃႈ လၢတ်ႈလွင်ႈၵႂၢမ်းတၢၵ်ႇၵႂၢမ်းတွၵ်ႇတိၵ်းတိၵ်းၵူၺ်း။ ၸႂ်ႈယူႇဢိူဝ်ႈ၊ ၵူၼ်းဢၼ်ဝႃႈ ပေႃးတၢႆၵႂႃႇၼၼ်ႉ တေၵႂႃႇလႂ် တေပဵၼ်သင် မႂ်းႁူႉယူႇႁႃႉ။ ၵဝ်ဢမ်ႇႁူႉ၊ ၵႂႃႇပျေႃႇပျေႃႇ ၵိၼ်ပျေႃႇပျေႃႇ ယူႇပျေႃႇပျေႃႇၵူၺ်း။ ပေႃးတၢႆယဝ်ႉ တေၵႂႃႇလႂ် ဢမ်ႇႁူႉၼၼ်ႉ မီးၵူၼ်းၼမ်ၼႃႇၼေႃႈ။ ဢေႃႈ ဢေႃႈ ၶမ်ႈၼႆႉၵေႃႈ ဢထုၼ်းတင်းၸၢႆးဢွင်ႇတေမႃး၊ ပီႈဢၢႆႈၶဝ် ဢၼ်ပဵၼ်ၵူၼ်းႁဵတ်းၵၢၼ်ၽြႃးၵေႃႈ တေႁွင်ႉမႃး။ မိူဝ်ႈလဵဝ် ပေႃးတေၶမ်ႈယဝ်ႉ တေႁွတ်ႈၽႅဝ်မႃးယဝ်ႉၵႃႈ။ လုၵ်ႈယိင်း တႆးၵေႃႉလုၵ်ႈယိင်းၸၢႆးဢွင်ႇ တင်းဢထုၼ်းၶဝ်မႃးယူႇၼႆႉ၊ မႃး လုၵ်ႈၸၢႆးၶဝ်မႃး။ ဢူဝ်း ဢပၼ်ႇ ပေႃးၽႅဝ်မႃးဢွၼ်တၢင်းယဝ်ႉၼေႃႈ။ ၼင်ႈ ၼင်ႈ။ ၶျေႇရီႇ ၶိုတ်းဝႃႈၼႆလႃႇ၊ ၵဝ်တူၺ်းၼႃႈတႃမႂ်း ၶိုၼ်းလီဝႆႉယူႇဢေႈ။ ဢႃႈ မိူဝ်ႈၼႆႉၵေႃႈ ဝႃႈယွၵ်ႇထႅင်ႈယဝ်ႉဢႃႈ။ ဢေႃႈ ၶျေႇရီႇ ၵေႃႉၼႆႉပဵၼ် ပီႈဢၢႆႈၸၢႆးဢွင်ႇ သြႃႇဢေႇဝၢင်ႇၵေႇလိ ဢၼ်ၵဝ်လၢတ်ႈမိူဝ်ႈၼၼ်ႉဢေႃႈ။ ဢေႃႈ ၸႂ်ႈဢႃႈ။ ၸူမ်းဢဝ်ၶႃႈ၊ လႆႈထူပ်းၵၼ်လႄႈ ၸူမ်းဢဝ်ၶႃႈ သြႃႇ။ ၶျေႇရီႇ လွင်ႈၶျေႇရီႇၼႆႉ ပီႈၸၢႆးဢွင်ႇလၢတ်ႈလီလႄႈ ႁူႉသဵင်ႈမူတ်းယဝ်ႉ။ ၸိုဝ်ႈၶႃႈပဵၼ် ၸၢႆးဢွင်ႇတိၼ်ႉ။ မိူဝ်ႈလဵဝ် ၶႃႈဢွၼ်ႁူဝ် သႃႇသၼႃႇတႃႇၵုင်ႇၶႃႈ။ ဢေႃႈၶႃႈ ၸူမ်းဢဝ်ၶႃႈ သြႃႇ။ တီႈဢၼ်ပႃႈႁဝ်းတင်းၶျေႇရီႇ ၶႂ်ႈႁူႉၵႂၢမ်းတွပ်ႇၼၼ်ႉ ၶႃႈတေဢွၼ်သူင်ႇပၼ်ၶႃႈ။ ပေႃးဝၼ်းတိတ်ႉႁူဝ်ၶမ်ႈမႃး တီႈၸိူဝ်းၸဝ်ႈႁဝ်းၶႃႈ မီးဢသီႇသီႇဢိူဝ်ႈ။ ဢၼ်ပႃႈႁဝ်းၶဝ်မႄႈလုၵ်ႈ ၶႂ်ႈႁူႉၵႂၢမ်းတွပ်ႇၼၼ်ႉ တေလႆႈယူႇၼႆ ၶႃႈယုမ်ႇယမ်ယူႇ။ ၶႃႈၽိတ်ႈပၢင်းဢေႃႈ မႃးတႄႉတႄႉၼႃႈ။ ၸူမ်းၼႃႇၶႃႈ သြႃႇဢိူၺ်း၊ တေလႆႈမႃးၶႃႈဢေႃႈ။ လုၵ်ႈယိင်းၶႃႈၵေႃႈ တင်းၶိင်ႇ ပေႃးတၢႆယဝ်ႉ တေပဵၼ်သင်၊ ပေႃးတၢႆယဝ်ႉ တေၽႅဝ်ၵႃႈလႂ် ထၢမ်ၶႃႈလွင်ႈၵႂၢမ်းတွပ်ႇၼႆႉယူႇဢေႃႈ။ ၶႃႈၵေႃႈ ဢမ်ႇၸၢင်ႈတွပ်ႇပၼ်လႆႈ ၵႂၢမ်းဢၼ်လုၵ်ႈယိင်းၶႂ်ႈႁူႉၼၼ်ႉလႄႈ ၸႂ်ဢမ်ႇလီလႆႈ တႃႇသေႇယူႇယဝ်ႉ။ ၵိၼ်ၵေႃႈၸႂ်ၼႆႉ ၵႂႃႇၵေႃႈၸႂ်ၼႆႉ။ ၽွင်းယၢမ်းၼႆႉ ၵၢင်ၶိုၼ်းၵေႃႈ လုၵ်ႈယိင်းဢမ်ႇၼွၼ်းလႆႈ။ ၸူမ်းၼႃႇၶႃႈ သြႃႇဢိူၺ်း၊ တၢင်ႇၵျေးၸူးယႂ်ႇၼႃႇၶႃႈ။ လုၵ်ႈၸၢႆးသွင်ၵေႃႉ ဢၼ်ႁွင်ႉသြႃႇမႃးၼႆႉၵေႃႈ ပႃႈတၢင်ႇၵျေးၸူးယႂ်ႇၼႃႇဢေႃႈၼႃႈ။ လႆႈယူႇၶႃႈပႃႈ။ ၵႄႈ တႆးၵေႃႉၵၼ် မိူဝ်ႈႁၼ်ၵၼ် လၢတ်ႈတေႃႇၵၼ်ၵိူၼ်ႇလႄႈၼႃႈ။ ၵိၼ်ၶဝ်ႈႁူမ်ႈၵၼ်ယဝ်ႉၵွၼ်ႇပွၵ်ႈ ပႃႈတေႁဵတ်းၽၵ်းၵွၼ်ႇၼႃႈ။ ပႃႈၸူမ်းသိူဝ်းၼႃႇဢေႈ၊ တၢင်ႇၵျေးၸူးယႂ်ႇၼႃႇ။ ၶႃႈယွင်ႈယေႃးၸဝ်ႈႁဝ်းၶႃႈ တီႈဢၼ်သုင်ၼႃႇသေပိူၼ်ႈ ယုၵ်ႉယွင်ႈယွင်ႈယေႃးၼႃႇမႃး ၸိုဝ်ႈသဵင်ၸဝ်ႈ။ ၶႃႈ တေလႆႈထွမ်ႇဢဝ် ၼုၵ်ႉၶပၢတ်ႈၸဝ်ႈယူႇၶႃႈ။ ၵေႃႉဢၼ်တေႁေႃးမွၵ်ႇလၢတ်ႈပၼ် ၼုၵ်ႉၶပၢတ်ႈၸဝ်ႈၵႂႃႇယူႇၼၼ်ႉၸိုင် ပဵၼ်သြႃႇတေႃႇလူင် လုင်းၸေႃႇၸေႃႇယူႇၶႃႈ။ ၽိတ်ႈပၢင်းဢဝ် သြႃႇၸေႃႇၸေႃႇလႄႈ ဝိၺိၺ်ႇမူတ်းၸၢင်ႇၸဝ်ႈ မႃးႁေႃးမွၵ်ႇလၢတ်ႈၵႂႃႇယူႇၶႃႈ။ မႂ်ႇသုင်ၶႃႈ ပီႈၼွင်ႉၶဝ်။ ဝၼ်းမိူဝ်ႈၼႆႉ တူဝ်ၶႃႈ ဢၼ်ၶႂ်ႈႁေႃးလၢတ်ႈၼၼ်ႉ ႁူဝ်ၶေႃႈၶၢဝ်ႇတြႃးၼၼ်ႉ ၸိုဝ်ႈဝႃႈ ၵႂၢမ်းတွပ်ႇ ဝႃႈၼင်ႇၼႆၶႃႈ။ ဝၼ်းမိူဝ်ႈၼႆႉ ၽဝၵူၼ်းဢၼ်ဝႃႈၼၼ်ႉ ၸႃႉၼႂ်းတွင်ႉမႄႈမႃး တႄႇမိူဝ်ႈၸႃႉဢၼ်ၵိူတ်ႇလဵင်ႉမႃးၼၼ်ႉၸိုင် တၢင်းတၢႆႁဝ်း တေသုတ်းသဵင်ႈတီႈသၢင်းၶႅင်ၵႂႃႇၵူၺ်းၶႃႈႁႃႉ။ ပေႃးၼႆ ၽဝၵူၼ်းႁဝ်းတၢႆယဝ်ႉလႄႈ သုတ်းသဵင်ႈၵႂႃႇၵႃႈတီႈသၢင်းၶႅင်ယဝ်ႉၼၼ်ႉၸိုင် ပေႃးတေယဝ်ႉၵႂႃႇတီႈၼၼ်ႈၵူၺ်းၸိုင် တြႃးတၢင်းတၢႆဢၼ်ဝႃႈၼၼ်ႉ ပုၼ်ႈတႃႇႁဝ်းၶႃႈ ဢမ်ႇလူဝ်ႇၵူဝ်သင်။ ၵွပ်ႈသင်လႄႈၼႆ ဝၢႆးလင်တြႃးတၢင်းတၢႆၼၼ်ႉ ဢမ်ႇမီးသင်ယဝ်ႉၶႃႈ။ ၼႆႉပဵၼ်သၽႃႇဝတြႃးဢၼ်ၼိုင်ႈၵူၺ်းယဝ်ႉ။ ၵူၺ်းၵႃႈ ပီႈၼွင်ႉၶဝ် ဝၼ်းမိူဝ်ႈၼႆႉ ၵူၼ်းႁဝ်းၶႃႈ တေသုတ်းသဵင်ႈၵႂႃႇတီႈတြႃးတၢင်းတၢႆၼၼ်ႉ ဢမ်ႇၸႂ်ႈၶႃႈ။ ဝၢႆးလင်တြႃးတၢင်းတၢႆၼၼ်ႉ ၸၢတ်ႈၼႃႈဢၼ်ဝႃႈၼၼ်ႉ ယင်းမီးထႅင်ႈယူႇၶႃႈ။ ပုၼ်ႈၵူၼ်းၼၼ်ႉ တြႃးတၢင်းတၢႆဢၼ်ဝႃႈၼၼ်ႉၸိုင် ဢမ်ႇၸႂ်ႈတီႈသုတ်းမၼ်းတႄႉၵူၺ်း၊ ပုၼ်ႈတႃႇၸၢတ်ႈၼႃႈၼႆႉ ပဵၼ်တီႈၸႃႉၵူၺ်းယူႇၶႃႈဢေႃႈ။ ၼႂ်းသမ်ႇမႃႇၵျၢမ်းလိၵ်ႈၼၼ်ႉ လၢတ်ႈသင်ဝႃႈၼႆၼၼ်ႉၸိုင် ၽြႃးပဵၼ်ၸဝ်ႈၼၼ်ႉ ဢဝ်တၢင်းမုၼ်ႈလိၼ်သေ ၽၢၼ်ႇသၢင်းႁဵတ်းပဵၼ်ႁၢင်ႈၽၢင်ၵူၼ်း။ ၼႂ်းႁၢင်ႈၽၢင်ၵူၼ်းႁဝ်းၼၼ်ႉ ၸီႇဝဢသၢၵ်ႈဢၼ်ဝႃႈၼၼ်ႉၸိုင် မိူဝ်ႈဢၼ်ဢဝ်ဝိၺိၺ်ႇပဝ်ႇသႂ်ႇၸိုင် ၵူၼ်းၼႆႉပဵၼ်တူဝ်ဢၼ်ဢသၢၵ်ႈလိပ်းမႃးယူႇၶႃႈဢေႃႈ ဝႃႈၼႆယူႇၶႃႈ။ ၵွပ်ႈၼႆ မိူဝ်ႈၼႆႉ ၵူၼ်းၸိုင် တၢႆယဝ်ႉၵေႃႈ ဢမ်ႇယဝ်ႉတိူဝ်ႉၶႃႈ၊ မီးၸၢတ်ႈၼႃႈထႅင်ႈယူႇၶႃႈဢေႃႈ။ ဝိၺိၺ်ႇဢၼ်တေၵႂႃႇၸၢတ်ႈၼႃႈၼၼ်ႉ ယင်းမီးထႅင်ႈယူႇ ဢၼ်ဝႃႈၼၼ်ႉ ၵူၼ်းႁဝ်းၶႃႈ ယင်းယုမ်ႇယူႇၶႃႈဢေႃႈ။ ၽြႃးပဵၼ်ၸဝ်ႈ ၽၢၼ်ႇသၢင်းႁဵတ်းပဵၼ် ဢႃႇတမ်ႇတင်း မေးမၼ်း ဢေးဝႃႉသေယဝ်ႉလႄႈ ဢမ်ႇထွမ်ႇဢမ်ႇဢဝ်ၵႂၢမ်းတြႃးၽြႃးပဵၼ်ၸဝ်ႈ တႄႇၸႃႉမိူဝ်ႈႁဵတ်းပူၼ်ႉႁဵတ်းလိူဝ်ယဝ်ႉၼၼ်ႉၸိုင် ၵူၼ်းၼႆႉပဵၼ်ၵူၼ်းဢပျတ်ႈၵႂႃႇယဝ်ႉၶႃႈဢေႃႈ။ ၵွပ်ႈၼႆ ၵူၼ်းႁဝ်းလူင်းမႃးတီႈၶဝ်သွင်ၵေႃႉၼၼ်ႉ ၵူၼ်းၵူႈမဵဝ်း တင်းသဵင်ႈတင်းလူင်ၵေႃႈ မိူၼ်ၼင်ႇၶဝ် တဵမ်ဝႆႉဢပျတ်ႈတြႃးယူႇယဝ်ႉ။ ၼႂ်းသမ်ႇမႃႇၵျၢမ်းလိၵ်ႈဝႃႈ ၵႃႈၶၼ်ဢပျတ်ႈတြႃးၼၼ်ႉၸမ်ႉ ပဵၼ်တြႃးတၢင်းတၢႆၼႆ လၢတ်ႈဝႆႉယူႇၶႃႈ။ ၵွပ်ႈၼႆ မိူဝ်ႈၼႆႉ ၵူၼ်းႁဝ်း ၵွပ်ႈဢပျတ်ႈတြႃးၼၼ်ႉလႄႈ လႆႈတႅၼ်းပၼ်တၢင်းတၢႆယူႇၶႃႈဢေႃႈ။ လိုၼ်းလင်တြႃးဢၼ်တၢင်းတၢႆၼၼ်ႉ ငရၢႆးဢၼ်ဝႃႈၼၼ်ႉၵေႃႈ ပႂ်ႉႁပ်ႉတွၼ်ႈယူႇၶႃႈ။ ဝၼ်းမိူဝ်ႈၼႆႉ ပုၼ်ႈတႃႇၵူၼ်း တြႃးတၢင်းတၢႆဢၼ်ဝႃႈၼၼ်ႉ ပဵၼ်ဢၼ်လီမႆႈၸႂ်လႄႈ တၢင်းၵူဝ်ႁႄ ပဵၼ်မႃးၸိူင်ႉၼင်ႇၼႆယူႇၶႃႈဢေႃႈ။ ၵူၼ်းၵူႈၵေႃႉ ဢမ်ႇႁတ်းတၢႆၶႃႈ။ တၢင်းတၢႆၼၼ်ႉ ၵွပ်ႈပိူဝ်ႈၵူၼ်း ပဵၼ်ဢၼ်လီၵူဝ်လိူဝ်ပိူၼ်ႈဢၼ်ၼိုင်ႈယဝ်ႉယူႇၶႃႈဢေႃႈ။ ၵူၼ်းႁဝ်းၼႆႉ ပုၼ်ႈတႃႇတေလွတ်ႈငရၢႆးၼၼ်ႉ ပေႃးႁဵတ်းဢၼ်လီၵေႃႈ တေလႆႈႁွတ်ႈၽႅဝ်ဢၼ်လီၼႆ ဝႃႈၸိူင်ႉၼႆ ႁဵတ်းဢၼ်လီယူႇယဝ်ႉ။ ၶတ်းၸႂ်ၼႃႇတႄႉ ၵမ်ၵျၢင်ႉၼႃႇယဝ်ႉ။ ပုၼ်ႈတႃႇတေႁွတ်ႈၽႅဝ်တီႈဢၼ်လီၼႆ ၵူၼ်းၼၼ်ႉ တတ်းၼိုင်လႆႈၵႃႈႁိုဝ်ၵေႃႈ ၶတ်းၸႂ်ၵမ်ၵျၢင်ႉယူႇသေ ၵူၼ်းႁဝ်းၶႃႈတင်းသဵင်ႈၼႆႉ ပဵၼ်ၵူၼ်းမီးဢပျတ်ႈယူႇလႄႈ ဢပျတ်ႈတြႃးတၢင်းတုၸရိူတ်ႈၼၼ်ႉ ႁူမ်ႇသူမ်ႇဝႆႉယူႇလႄႈ ႁဵတ်းဢၼ်လီသေတႃႉ ၵမ်ၵျၢင်ႉဢၼ်လီသေတႃႉၵေႃႈ တေလႆႈႁွတ်ႈၽႅဝ်တီႈဢၼ်လီၼၼ်ႉ ဢမ်ႇၸၢင်ႈတမ်းၸႂ်လႆႈၶႃႈ။ ၸၢတ်ႈၼႃႈႁဝ်းၶႃႈၼႆႉ တေၵႂႃႇလႂ်ဢၼ်ပၼ်တမ်းၸႂ်လႆႈၼၼ်ႉ တၢင်းၵမ်တၢင်းၵျၢင်ႉႁဝ်းၶႃႈ တၢင်းၶတ်းၸႂ်ႁဝ်းၶႃႈၸိူဝ်းၼႆႉ ဢမ်ႇပၼ်လႆႈၶႃႈ။ ၵွပ်ႈၼႆ မိူဝ်ႈၼႆႉ ၵူၼ်းၼႆႉ ၸၢတ်ႈၼႃႈတေပဵၼ်သင်မႃး ဢၼ်ဝႃႈၼၼ်ႉ ဢမ်ႇႁူႉသေ ဢမ်ႇမီးတၢင်းမုင်ႈမွင်းသေ ဢသၢၵ်ႈလိပ်းယူႇဝႆႉ ၸိူင်ႉၼင်ႇၼၼ်ယူႇ။ ထႃႇဝရႃႉၽြႃး ၽြႃးပဵၼ်ၸဝ်ႈ ဢၼ်ၽၢၼ်ႇသၢင်းၵူၼ်းႁဝ်းၶႃႈတင်းသဵင်ႈၼၼ်ႉ တူဝ်မၼ်းၽၢၼ်ႇသၢင်းဝႆႉၵူၼ်းတင်းသဵင်ႈၼၼ်ႉ ပဵၼ်ၵူၼ်းဢပျတ်ႈၵႂႃႇသေယဝ်ႉ ၵႃႈၶၼ်ဢပျတ်ႈၸမ်ႉတၢင်းတၢႆ တၢင်းငရၢႆးဢၼ်တေလႆႈတႅၼ်းပၼ်ၼၼ်ႉၸိုင် ၸဝ်ႈၽြႃးၼၼ်ႉ ဢမ်ႇၶႂ်ႈလႆႈၶႃႈ။ ၵူၺ်းၵႃႈၼႃႇ ၵူၼ်းႁဝ်းၼႆႉ ပုၼ်ႈတႃႇတေလွတ်ႈငရၢႆးၼၼ်ႉၸိုင် ႁဵတ်းႁိုဝ်ၵေႃႈ ဢမ်ႇတတ်းၼိုင်လႆႈသေယဝ်ႉလႄႈ ၽြႃးပဵၼ်ၸဝ်ႈႁဝ်းၼႆႉ ပုၼ်ႈတႃႇတေၵႄႇၶျွတ်ႈဢဝ်ၵူၼ်းၼႆႉ မႄးႁႅၼ်းသဵၼ်ႈတၢင်းၸိူဝ်းၼႆႉယူႇၶႃႈ။ ၽြႃးပဵၼ်ၸဝ်ႈႁဝ်းၶႃႈၼႆႉ ၶၢမ်ႇၸုၼ်ႉပလၢင်ႇတူဝ်ၸဝ်ႈၵဝ်ႇလႄႈ ၼႂ်းတွင်ႉၼၢင်းယိင်းသၢဝ်ဢၼ်ၸိုဝ်ႈဝႃႈ မႃႇရိၼၼ်ႉ ယေႇသုဢၼ်ဝႃႈၸဝ်ႈၶရိၸ်ႈၼၼ်ႉ ႁပ်ႉၶၢမ်ႇဢဝ် ၸႃႇတိၵူၼ်းသေ ႁွတ်ႈမႃးယဝ်ႉ။ ၸဝ်ႈယေႇသုၶရိၸ်ႈ ထူၼ်ႈတဵမ် 33 ပီယဝ်ႉၼၼ်ႉၸိုင် ၶၢမ်ႇတၢႆၼိူဝ်သဝ်မႆႉဝႃးမူး ၼိူဝ်ၵုင်းၵရႃႇၼီႇၼၼ်ႉယဝ်ႉ။ သမ်ႇမႃႇၵျၢမ်းလိၵ်ႈဝႃႈ ၵူၼ်းၸိူဝ်းၼၼ်ႉ ၵွပ်ႈပိူဝ်ႈပူၼ်ႉလိူဝ်ဢပျတ်ႈတြႃးလႄႈ လႆႈၶၢမ်ႇတၢင်းဢၼ်ပေႃႉယႅၼ်ႈ တၢင်းဢၼ်ၼိၵ်ႈၸၢၵ်ႈငႅၼ်းသႄးယူႇၶႃႈယဝ်ႉ။ ထႃႇဝရႃႉၽြႃးၼၼ်ႉ တတ်းၼိုင်လႆႈဢပျတ်ႈႁဝ်းၶႃႈႁဵတ်းၼၼ်ႉသေ ၵႄႇၶျွတ်ႈဢဝ်ႁဝ်းၶႃႈၼႆ ဝႃႈဝႆႉယူႇၶႃႈဢေႃႈ။ ၸဝ်ႈယေႇသုၶရိၸ်ႈ ၶၢမ်ႇတၢႆၵွပ်ႈဢပျတ်ႈၵူၼ်းႁဝ်းၶႃႈတင်းသဵင်ႈသေယဝ်ႉ တွပ်ႇတႅၼ်းပၼ်ၼီႈဢပျတ်ႈႁဝ်းၶႃႈ တီႈၼိူဝ်သဝ်မႆႉဝႃးမူးယူႇယဝ်ႉၶႃႈ။ ၵွပ်ႈပိူဝ်ႈဢပျတ်ႈၵူၼ်းႁဝ်းတင်းသဵင်ႈလႄႈ တႅၼ်းပၼ်ၼိူဝ်သဝ်မႆႉဝႃးမူးယူႇၶႃႈ။ မၼ်းၸဝ်ႈၶၢမ်ႇတၢႆယဝ်ႉလႄႈ ၶိုၼ်းလႆႈၶၢမ်ႇဢဝ်သၢင်းၵဵဝ်ႇဝႆႉၶႃႈဢေႃႈ။ ၼႂ်းသမ်ႇမႃႇၵျၢမ်းလိၵ်ႈၼၼ်ႉ လၢတ်ႈသင်ဢၼ်ဝႃႈၼႆႉ ၵူၼ်းၵေႃႉၼၼ်ႉ လႆႈၶၢမ်ႇႁွႆႈၼိူဝ်သဝ်မႆႉဝႃးမူးယဝ်ႉ။ ထူၼ်ႈတဵမ် 3 ဝၼ်းၼၼ်ႉ ၽြႃးပဵၼ်ၸဝ်ႈဝႃႈ ႁႂ်ႈလႆႈလုၵ်ႉၶိုၼ်းလိပ်းၼႆ လၢတ်ႈဝႆႉၸိူင်ႉၼင်ႇၼႆၶႃႈဢေႃႈ။ ၵွပ်ႈၼႆ ၸဝ်ႈယေႇသုၶရိၸ်ႈ ၶၢမ်ႇတၢႆသေယဝ်ႉလႄႈ ထူၼ်ႈတဵမ် 3 ဝၼ်းမႃးယဝ်ႉၼၼ်ႉၸိုင် ပႄႉၼႅင်ႇတြႃး ဢၼ်တၢင်းတၢႆသေယဝ်ႉလႄႈ လုၵ်ႉၶိုၼ်းလိပ်းမႃးဢေႃႈ။ ၸဝ်ႈယေႇသုၶရိၸ်ႈၼႆႉၸိုင် မိူဝ်ႈဝႃးမိူဝ်ႈၼႆႉ ၵႃႇလသိုပ်ႇသိုပ်ႇ ပဵၼ်ၽြႃးဢသၢၵ်ႈလိပ်းဢေႃႈ။ မိူဝ်ႈၵေႃႇၸႃႉၵေႃႈ ပဵၼ်ၽြႃးဢသၢၵ်ႈလိပ်းယူႇၶႃႈ။ မိူဝ်ႈၼႆႉၵေႃႈ ပဵၼ်ၽြႃးဢသၢၵ်ႈလိပ်းလႄႈ တႄႇတင်ႈဝႆႉယူႇၶႃႈဢေႃႈ။ မိူဝ်းၼႃႈၵေႃႈ တေဢသၢၵ်ႈလိပ်းၵူႈၶိင်ႇ ပဵၼ်ၽြႃးဢၼ်တႄႇတင်ႈဝႆႉယူႇယဝ်ႉ။ မိူဝ်ႈၼႆႉ ၵူၼ်းၸိူဝ်းဢၼ်ၵူဝ်တြႃးတၢင်းတၢႆၸိူဝ်းၼၼ်ႉ ပုၼ်ႈတႃႇၽဝၸၢတ်ႈၼႃႈ ပုၼ်ႈတႃႇၵေႃႉဢၼ်ဢမ်ႇမီးၵႂၢမ်းတွပ်ႇၼၼ်ႉ ၸဝ်ႈယေႇသုၶရိၸ်ႈၼၼ်ႉ ပဵၼ်ၵႂၢမ်းတွပ်ႇၶႃႈဢေႃႈ။ ၼႂ်းသမ်ႇမႃႇၵျၢမ်းလိၵ်ႈဝႃႈ ၵေႃႉဢၼ်ယုမ်ႇမၢတ်ႈလုၵ်ႈၽြႃးပဵၼ်ၸဝ်ႈၼၼ်ႉ တၵ်းဢမ်ႇလႆႈႁွတ်ႈထိုင်တၢင်းလူႉတၢင်းလႅဝ်လႄႈ တၵ်းလႆႈဢသၢၵ်ႈထႃႇဝရႃႉၸိုင် ၽြႃးပဵၼ်ၸဝ်ႈၼၼ်ႉ တေႃႇထိုင်ႁွတ်ႈထၢၼ်ႈပေႃးၸုၼ်ႉပႅတ်ႈ လုၵ်ႈၸဝ်ႈဢၼ်မီးပႃးလဵဝ်ၵူၺ်း တီႈမၼ်းၸဝ်ႈၼၼ်ႉယူႇဢေႃႈ။ လၢတ်ႈဝႆႉယူႇၶႃႈ။ ဢၼ်ပဵၼ်ၸဝ်ႈႁဝ်း ၸဝ်ႈၽြႃး ၸဝ်ႈယေႇသုၶရိၸ်ႈၼၼ်ႉ ၵွပ်ႈဢပျတ်ႈႁဝ်းလႄႈ ၼိူဝ်သဝ်မႆႉဝႃးမိုဝ်းၼၼ်ႉ ၶၢမ်ႇတၢႆပုၼ်ႈႁဝ်းယဝ်ႉ။ ပုၼ်ႈႁဝ်းၶႃႈၼၼ်ႉ ၵႄႈၶျွတ်ႈဢဝ်ယဝ်ႉ ၼႆယုမ်ႇမၢတ်ႈၸိူင်ႉၼၼ်ၸိုင် ၸဝ်ႈယေႇသုၶရိၸ်ႈၼၼ်ႉ ထူၼ်ႈတဵမ် 3 ဝၼ်းမႃး လုၵ်ႉၵႃႈတၢင်းတၢႆၶိုၼ်းလိပ်းသေယဝ်ႉ။ ႁဝ်းၶႃႈတင်းသဵင်ႈ ပုၼ်ႈတႃႇတေလႆႈလွတ်ႈငရၢႆး လႆႈဢသၢၵ်ႈထႃႇဝရႃႉၼၼ်ႉ ၵႄႈၶျွတ်ႈဢဝ်ႁဝ်းၶႃႈယဝ်ႉၼႆ ၼႂ်းၸႂ်ႁဝ်းၶႃႈ ယုမ်ႇမၢတ်ႈၸိူင်ႉၼႆယဝ်ႉၸိုင် ဝၼ်းမိူဝ်ႈၼႆႉ ႁဝ်းၶႃႈၼႆႉ လႆႈလွတ်ႈၼႂ်းငရၢႆးသေယဝ်ႉ တေလႆႈဢသၢၵ်ႈထႃႇဝရႃႉၼၼ်ႉ တၢင်းဢၼ်တမ်းၸႂ်ၵေႃႈ တေလႆႈပိုင်ႈဢမၢၼ်ႇၶၼ်ပဵၼ်ဢေႃႈ။ ပီႈၼွင်ႉႁဝ်းၶႃႈ ဝၼ်းမိူဝ်ႈၼႆႉ ဢသၢၵ်ႈတၼ်းႁဝ်းၶႃႈ ပုၼ်ႈတႃႇၸၢတ်ႈၼႃႈၼၼ်ႉ ဢမ်ႇမီးတီႈတမ်းၸႂ်သင်။ ၸၢတ်ႈၼႃႈမႃး တေႁွတ်ႈၽႅဝ်တီႈလႂ် ႁဝ်းၶႃႈဢမ်ႇႁူႉၸိုင် ၸဝ်ႈႁဝ်းၸဝ်ႈယေႇသုၶရိၸ်ႈၼၼ်ႉ ႁဝ်းၶႃႈတင်းသဵင်ႈ ယုမ်ႇမၢတ်ႈဢိင်ပိုင်ႈပဵၼ်ၸဝ်ႈၵႄႈၶျွတ်ႈသေယဝ်ႉ ပေႃးမီးၵေႃႉဢၼ်ၶႂ်ႈႁပ်ႉၶၢမ်ႇဢဝ်ဢသၢၵ်ႈထႃႇဝရႃႉ ဢၼ်ဝႃႈယဝ်ႉၼၼ်ႉၸိုင် ဢွၵ်ႇမႃးတီႈတၢင်းၼႃႈသေယဝ်ႉလႄႈ ႁဝ်းၶႃႈယုမ်ႇမၢတ်ႈႁပ်ႉၶၢမ်ႇဢဝ်ၸဝ်ႈယေႇသုၶရိၸ်ႈၼႆ တင်းသဵင်ႈႁပ်ႉၶၢမ်ႇဢဝ်သေၵမ်းၶႃႈ။ ၵႄႈ ၼႂ်းသမ်ႇမႃႇၵျၢမ်းလိၵ်ႈဝႃႈ တၢင်းဢၼ်ၶၢမ်ႇသၢၵ်ႈသေႇ ဢၼ်ဝႃႈၼၼ်ႉၸိုင် ၽြႃးပဵၼ်ၸဝ်ႈၼၼ်ႉ ပုၼ်ႈႁဝ်းၶႃႈ ပၼ်ဢသၢၵ်ႈထႃႇဝရႃႉသေယဝ်ႉ ဢသၢၵ်ႈၼၼ်ႉၵေႃႈ ပႃးမႃးၸွမ်းလုၵ်ႈၸဝ်ႈဢေႃႈ။ ၵေႃႉဢၼ်လႆႈလုၵ်ႈၸဝ်ႈၼၼ်ႉ တၵ်းလႆႈဢသၢၵ်ႈဢေႃႈ။ ၵေႃႉဢၼ်ဢမ်ႇလႆႈလုၵ်ႈၸဝ်ႈၼၼ်ႉ ဢမ်ႇလႆႈဢသၢၵ်ႈထႃႇဝရႃႉၼႆ လၢတ်ႈဝႆႉယူႇၶႃႈ။ ၵွပ်ႈၼႆ ဢသၢၵ်ႈထႃႇဝရႃႉၼၼ်ႉ မီးတီႈၼႂ်းၸဝ်ႈယေႇသုၶရိၸ်ႈၵူၺ်းၶႃႈဢေႃႈ။ ၵွပ်ႈၼႆ ၸဝ်ႈႁဝ်းၶႃႈ ၸဝ်ႈယေႇသုၶရိၸ်ႈၼၼ်ႉ ႁပ်ႉၶၢမ်ႇယုမ်ႇမၢတ်ႈပဵၼ်ၸဝ်ႈၶႄႇၶျွတ်ႈႁဝ်းၶႃႈသေယဝ်ႉလႄႈ ႁဝ်းၶႃႈတၵ်းတေလႆႈႁပ်ႉၶၢမ်ႇဢဝ်ထႃႇဝရႃႉဢသၢၵ်ႈ မိူၼ်ၸဝ်ႈယေႇသုၶရိၸ်ႈၼၼ်ႉယဝ်ႉ။ ၵွပ်ႈၼႆ ၶိင်ႇမိူဝ်ႈလဵဝ် ၶႃႈတေဢွၼ်ႁူဝ်တၢင်းၼႃႈသေယဝ်ႉ လၢတ်ႈပၼ်ယူႇ။ ႁဝ်းၶႃႈယူႇတၢင်းလင်သေယဝ်ႉလႄႈ လၢတ်ႈၸွမ်း သူးတွင်းၸွမ်းသေယဝ်ႉ ႁဝ်းၶႃႈယုမ်ႇဢဝ်ၸဝ်ႈယေႇသုၶရိၸ်ႈ တီႈၼႂ်းၸႂ်ႁဝ်းၶႃႈ ပဵၼ်ၸဝ်ႈၵႄႇၶျွတ်ႈ ၽိတ်ႈပၢင်းႁပ်ႉတုင်းဢဝ်သေၵမ်း။ ဢွၼ်ၵၼ်ဝႃႈၸွမ်းသေ။ ၸဝ်ႈၽြႃးယေႇသုၶႃႈ။ ၸဝ်ႈၽြႃးယေႇသုၶႃႈ။ တူဝ်ၶႃႈၼႆႉ။ တူဝ်ၶႃႈၼႆႉ။ ပဵၼ်ၵူၼ်းဢပျတ်ႈဢေႃႈ။ ပဵၼ်ၵူၼ်းဢပျတ်ႈဢေႃႈ။ ၵႃႈၶၼ်ဢပျတ်ႈတြႃးၸမ်ႉ။ ၵႃႈၶၼ်ဢပျတ်ႈတြႃးၸမ်ႉ။ ပဵၼ်တၢင်းတၢႆလႄႈငရၢႆးဢေႃႈ။ ပဵၼ်တၢင်းတၢႆလႄႈငရၢႆးဢေႃႈ။ ၸဝ်ႈၽြႃးယေႇသုၶႃႈ။ ၸဝ်ႈၽြႃးယေႇသုၶႃႈ။ ၸဝ်ႈႁဝ်းၼႆႉ။ ၸဝ်ႈႁဝ်းၼႆႉ။ ပုၼ်ႈတႃႇဢပျတ်ႈၶႃႈၼၼ်ႉ။ ပုၼ်ႈတႃႇဢပျတ်ႈၶႃႈၼၼ်ႉ။ ၼိူဝ်သဝ်မႆႉဝႃးမိုဝ်း။ ၼိူဝ်သဝ်မႆႉဝႃးမိုဝ်း။ ၶၢမ်ႇတၢႆလႄႈသၢင်းၵဵဝ်ႇ။ ၶၢမ်ႇတၢႆလႄႈသၢင်းၵဵဝ်ႇ။ ထူၼ်ႈတဵမ် 3 ဝၼ်းၼၼ်ႉ။ ထူၼ်ႈတဵမ် 3 ဝၼ်းၼၼ်ႉ။ လုၵ်ႉၵႃႈတၢင်းတၢႆၶိုၼ်းလိပ်းယဝ်ႉ။ လုၵ်ႉၵႃႈတၢင်းတၢႆၶိုၼ်းလိပ်းယဝ်ႉ။ ၵႄႇၶျွတ်ႈဢဝ်ႁဝ်းၶႃႈ။ ၵႄႇၶျွတ်ႈဢဝ်ႁဝ်းၶႃႈ။ ဢွၵ်ႇၼႂ်းငရၢႆးယဝ်ႉလႄႈ။ ဢွၵ်ႇၼႂ်းငရၢႆးယဝ်ႉလႄႈ။ ၵျေးၸူးယႂ်ႇၼႃႇၶႃႈ။ ၵျေးၸူးယႂ်ႇၼႃႇၶႃႈ။ ၸဝ်ႈၽြႃးယေႇသုၶႃႈ။ ၸဝ်ႈၽြႃးယေႇသုၶႃႈ။ တူဝ်ၶႃႈၼႆႉ ယုမ်ႇမၢတ်ႈႁပ်ႉၶၢမ်ႇဢဝ်။ ယုမ်ႇမၢတ်ႈႁပ်ႉၶၢမ်ႇဢဝ်။ ၸဝ်ႈႁဝ်းပဵၼ်ၸဝ်ႈၵႄႇၶျွတ်ႈၶႃႈယဝ်ႉ။ ၸဝ်ႈႁဝ်းပဵၼ်ၸဝ်ႈၵႄႇၶျွတ်ႈၶႃႈယဝ်ႉ။ ၶဝ်ႈမႃးၼႂ်းႁူဝ်ၸႂ်ၶႃႈသေလႄႈ။ ၶဝ်ႈမႃးၼႂ်းႁူဝ်ၸႂ်ၶႃႈသေလႄႈ။ ဢွၼ်ႁူဝ်ၼႄတၢင်းၶႃႈသေၵမ်း။ ဢွၼ်ႁူဝ်ၼႄတၢင်းၶႃႈသေၵမ်း။ ဢႃႇမိၼ်ႇ။ ဢႃႇမိၼ်ႇ။ ၵႄႈ ၵေႃႉဢၼ်ႁပ်ႉၶၢမ်ႇဢဝ်ၸဝ်ႈယေႇသုၶရိၸ်ႈ ပဵၼ်ၸဝ်ႈၵႄႇၶျွတ်ႈယဝ်ႉၼၼ်ႉၸိုင် လႆႈႁပ်ႉၶၢမ်ႇဢဝ်ဢသၢၵ်ႈထႃႇဝရႃႉယဝ်ႉၼၼ်ႉ ပုၼ်ႈတႃႇၵေႃႉဢၼ်ယုမ်ႇမၢတ်ႈမႃးဢၼ်မႂ်ႇ သြႃႇဢုပ်ႉၸိူဝ်းၸဝ်ႈ တေသူးတွင်းပၼ်တၢင်းလီၵႂႃႇယူႇၶႃႈ။ ၶၢမ်ႇၸုၼ်ႉလုၵ်ႈၸဝ်ႈဢၼ်မီးပႃးလဵဝ်သေယဝ်ႉလႄႈ ႁၵ်ႉၵူၼ်းလေႃးၵီႇတင်း ႁၵ်ႉလုၵ်ႈယိင်းလုၵ်ႈၸၢႆးမၼ်းၸဝ်ႈ တီႈဢၼ်ၽြႃးပေႃႈၸဝ်ႈ မဵတ်ႉတႃႇၵရုၼႃႇ ဢၼ်ဢမ်ႇသဵင်ႈလႆႈၼၼ်ႉ တီႈလုၵ်ႈၸဝ်ႈၽြႃးယေႇသုလႄႈ သူးၵျေးၸူးဢၼ်ၵႄႇၶျွတ်ႈတင်း ဢၼ်မႃးတီႈဝိၺိၺ်ႇမူတ်းၸၢင်ႇၸဝ်ႈၽြႃးၼၼ်ႉ တင်းၼိမ်သိမ်ႇ တင်းၸူမ်းသိူဝ်း တင်းမူၼ်ႈပျေႃႇ တင်းဢၼ်ႁဵတ်းမိၵ်ႈသႁႃႇယႃႉလူၺ်ႈၵၼ် ဢွၼ်သူင်ႇၼႄတၢင်းပၼ်တၢင်းလီတီႈ ၼိူဝ်သူတင်းသဵင်ႈ ၸႃႉၸဵမ်မိူဝ်ႈလဵဝ် ထိုင်ၵႃႇလသိုပ်ႇသိုပ်ႇ တၢမ်တၢမ်သေၵမ်းလူၺ်ႈ။ ဢႃႇမိၼ်ႇ။ ၵျေးၸူးဢေႇၼႃႇၶႃႈ သြႃႇဢိူၺ်း။ လႆႈငိၼ်းၵႂၢမ်းတြႃးသြႃႇႁဝ်းလႄႈ ၶႃႈၶဝ်လႆႈဢဵၼ်လႆႈႁႅင်းၼႃႇၶႃႈ။ ဢၼ်ႁဝ်းၶႃႈမႄႈလုၵ်ႈႁႃၵႂၢမ်းတွပ်ႇၼၼ်ႉ လႆႈႁူႉတီႈသြႃႇႁဝ်းၶႃႈလီလီယဝ်ႉလႄႈ တၢင်ႇၵျေးၸူးၵႃႈတီႈသြႃႇယူႇၶႃႈ။ ၸူမ်းသိူဝ်းၼႃႇၶႃႈသြႃႇ။ ၽြႃးပဵၼ်ၸဝ်ႈပၼ်တၢင်းလီသေၵမ်း။ ဢေႃႈၶႃႈသြႃႇ။ သြႃႇ တၢင်ႇၵျေးၸူးယႂ်ႇၼႃႇၶႃႈ။ ၵူၼ်းဢၼ်ဝႃႈတၢႆၵႂႃႇၼၼ်ႉ တေပဵၼ်သင်ၶႃႈ။ ၶႃႈလႆႈၵႂၢမ်းတွပ်ႇလီလီယဝ်ႉလႄႈ တၢင်ႇၵျေးၸူးယႂ်ႇၼႃႇၶႃႈ။ ပေႃးဝႃႈလဵဝ် လုၵ်ႈယိင်းတၢႆၵႂႃႇသေတႃႉၵေႃႈ လႆႈၸဝ်ႈယေႇသုၶရိၸ်ႈယဝ်ႉလႄႈ ဢမ်ႇမႆႈၸႂ်ယဝ်ႉၶႃႈ။ တၢင်ႇၵျေးၸူးသြႃႇယႂ်ႇၼႃႇၶႃႈ။ ယႃႇပေမႆႈၸႂ်ၼႃႇလုၵ်ႈယိင်း။ ၸဝ်ႈယေႇသုၶရိၸ်ႈၼၼ်ႉ ပဵၼ်ၸဝ်ႈဢၼ်ပဵၼ်ယၢင်ႇတၢင်းတၢႆယူႇယဝ်ႉ။ ဢေႃႈ။ ဢသၢၵ်ႈလိပ်းလႄႈတၢင်းတၢႆၼၼ်ႉ မီးၼႂ်းမိုဝ်းၸဝ်ႈယေႇသုၶရိၸ်ႈၵူၺ်းယဝ်ႉ။ ဢေႃႈၶႃႈ။ ၸဝ်ႈဝၼ်းမိူဝ်ႈၼႆႉၵႂႃႇ ဢသၢၵ်ႈတၢင်းလုၵ်ႈယိင်းၼႆႉ မီးၼႂ်းမိုဝ်းၸဝ်ႈယေႇသုၶရိၸ်ႈၵူၺ်းယဝ်ႉ။ ဢေႃႈ။ ၵျေးၸူးယႂ်ႇၼႃႇၶႃႈသြႃႇ။ လုၵ်ႈယိင်း။ မႄႈ။ ၵိၼ်ယႃႈႁႅင်းၼေႃႈ။ ယုၵ်ႉယႃသင်မႄႈ။ ယႃႈႁႅင်းပုၼ်ႈလုၵ်ႈယိင်းႁိုဝ်။ လုၵ်ႈယိင်း သူတေႃႈယဝ်ႉၵွႆႈၵိၼ်။ လုၵ်ႈယိင်းဢၢၼ်ႇၵျၢမ်းလိၵ်ႈယူႇႁႃႉ။ ၸႂ်ႈဢေႃႈမႄႈဢိူၺ်း၊ လုၵ်ႈယိင်းၼႆႉ ႁပ်ႉၶၢမ်ႇဢဝ်ၸဝ်ႈယေႇသုယဝ်ႉၼႆႉ ဢၢၼ်ႇၵျၢမ်းလိၵ်ႈၵေႃႈ ဢမ်ႇဢိမ်ႇလႆႈၵူၺ်းမႄႈဢိူၺ်း။ ယိင်ႈဢၢၼ်ႇ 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 ယိင်ႈလႆႈဢဵၼ်ႁႅင်းတႄႉ။ မႄႈၵေႃႈႁဵတ်းၼၼ်ယဝ်ႉလုၵ်ႈဢိူၺ်း၊ တႄႇမိူဝ်ႈၸဝ်ႉ 4 မူင်းၼၼ်ႉ မႄႈၼႆႉ ဢၢၼ်ႇၵျၢမ်းလိၵ်ႈသူးတွင်းယဝ်ႉယဝ်ႉ။ မႄႈ၊ လုၵ်ႈယိင်းၶႂ်ႈသူးတွင်းၸွမ်းမႄႈၶႃႈဢေႃႈ။ ႁႃး လီဢိူဝ်ႈ၊ သူးတွင်းၸွမ်းၵၼ်ၼေႃႈ။ ၵႄႈ ဢဝ်မိုဝ်းႁွမ်းၵၼ်။ ဢူဝ်း ပေႃႈၽြႃးပဵၼ်ၸဝ်ႈ၊ ၶႃႈၶဝ်တၢင်ႇၵျေးၸူးၸဝ်ႈၽြႃးၶႃႈဢေႃႈ။ ဢၶိင်ႇဢၼ်ဢမ်ႇႁူႉၸၵ်းၸဝ်ႈႁဝ်းၶႃႈၼၼ်ႉၵေႃႈ ပွႆႇလွတ်ႈဢပျတ်ႈႁဝ်းၶႃႈသေၵမ်း။ မိူဝ်ႈဢၼ်ဢသၢၵ်ႈႁဝ်းၶႃႈ ဢမ်ႇသုတ်းသဵင်ႈတိူဝ်ႉ၊ ၸဝ်ႈႁဝ်းဢမ်ႇပႆႇသိမ်းဢဝ်တိူဝ်ႉ၊ မိူဝ်ႈလဵဝ် ႁႂ်ႈလႆႈႁပ်ႉၶၢမ်ႇဢဝ် ၸဝ်ႈၽြႃးယေႇသုၶရိၸ်ႈ ပဵၼ်ၸဝ်ႈၵႄႇၶျွတ်ႈယဝ်ႉလႄႈ ၵျေးၸူးယႂ်ႇၼႃႇၶႃႈ။ ၸဝ်ႈၽြႃးတီႈၶႃႈ၊ ဢဝ်ၼႆႉၵႂႃႇမိူဝ်းၼႃႈ တေဢသၢၵ်ႈလိပ်းၵႂႃႇ ၼႂ်းဢလူဝ်ႇၸဝ်ႈယူႇ ဝႃႈၼႆ ပၼ်ၵတိၶႃႈဢေႃႈ။ တေဢသၢၵ်ႈလိပ်းပုၼ်ႈၸဝ်ႈယေႇသုၵႂႃႇယူႇဢေႃႈ။ မိူဝ်ႈဢၼ်ၶႃႈၶဝ်မႄႈလုၵ်ႈ မီးတၢင်းယၢပ်ႇတၢင်းၽိုတ်ႇလႄႈ ဢမ်ႇမီးတီႈဢၼ်မုင်ႈမွင်းၼၼ်ႉ ၸဝ်ႈႁဝ်း ပၼ်တၢင်းမုင်ႈမွင်း ပၼ်တၢင်းၼိမ်တီႈၶႃႈၶဝ်ယဝ်ႉလႄႈ မီးတၢင်းဢၼ်ၸူမ်းသိူဝ်း တၢင်ႇၵျေးၸူးယႂ်ႇၼႃႇၶႃႈ။ ၵႄႇၶျွတ်ႈဢဝ် ယင်းဢမ်ႇတူၵ်းလိုၼ်းလႄႈ ၵျေးၸူးယႂ်ႇၼႃႇၶႃႈ။ ပေႃႈၸဝ်ႈၽြႃးၶႃႈ၊ ဢသၢၵ်ႈတၢၼ်းႁဝ်းၶႃႈတင်းသဵင်ႈ ၸဝ်ႈႁဝ်းဢွၼ်ႁူဝ်လႄႈ ႁႄႉၵင်ႈပၼ် ၸွႆႈထႅမ်ပၼ်တၢင်းလီသေၵမ်းၶႃႈ။ လုၵ်ႈယိင်းၶျေႇရီႇၵေႃႈ ၸဝ်ႈႁဝ်းပၼ်တၢင်းလီသေၵမ်းၶႃႈ။ တၢင်းဢၼ်ယူႇလီလုၵ်ႈယိင်း ဢသၢၵ်ႈတၢၼ်းလုၵ်ႈယိင်းတင်းသဵင်ႈၵေႃႈ ဢဝ်ဢၢပ်ႈၼႂ်းမိုဝ်းပေႃႈၽြႃးပဵၼ်ၸဝ်ႈၶႃႈဢေႃႈ။ ဢသၢၵ်ႈတၢၼ်းလုၵ်ႈယိင်းတင်းသဵင်ႈ တေယၢင်ႈၵႂႃႇမိူဝ်းၼႃႈတင်းသဵင်ႈ တေဢသၢၵ်ႈလိပ်းၸွမ်းဢလူဝ်ႇၸဝ်ႈၽြႃးယူႇ ဝႃႈၼႆ ပၼ်ၵတိဢေႃႈ။ ၶႃႈၶဝ်တေဢသၢၵ်ႈလိပ်းပုၼ်ႈၸဝ်ႈၽြႃးယူႇ ဢၼ်ဝႃႈၼၼ်ႉ ပၼ်ၵတိၶႃႈဢေႃႈ။ ၶႃႈၶဝ်တေယၢင်ႈၵႂႃႇၼႂ်းတၢင်းဢၼ်ၽြႃးပဵၼ်ၸဝ်ႈထုၵ်ႇၸႂ်ယူႇၶႃႈ။ ၸဝ်ႈႁဝ်းပၼ်ဝႆႉၸေးၸိမ်ႇဢုၵ်ႉၸႃႇတင်းသဵင်ႈၵေႃႈ ၶႃႈၶဝ်တေဢဝ်သုမ်းတိုဝ်း ပုၼ်ႈဝၢၼ်ႈမိူင်းၽြႃးပဵၼ်ၸဝ်ႈယူႇ ဝႃႈၼႆ ပၼ်ၵတိဢေႃႈ။ ယွင်ႈယေႃးၵျေးၸူးၽြႃးပဵၼ်ၸဝ်ႈလႄႈ သူးတွင်းၼႂ်းၼႃႇမၸိုဝ်ႈသဵင်ၽြႃးယေႇသုၶႃႈဢေႃႈ။ ပေႃႈၽြႃးပဵၼ်ၸဝ်ႈတီႈၶႃႈ။ ဢႃႇမဵၼ်ႇ။ လုၵ်ႈယိင်း ႁၵ်ႉသႃတူဝ်ႁႂ်ႈယူႇလီၼႃႈ၊ ယႃႇပေမႆႈၸႂ်ပုၼ်ႈမႄႈ ငိၼ်းၼႃႈ။ ဢေႃႈၶႃႈမႄႈ။ လုၵ်ႈယိင်းယူႇပျေႃႇပျေႃႇလႄႈ ဝႆႉၸႂ်ၶျၢမ်းသႃႇၼႃႈ။ လုၵ်ႈယိင်းတေဢွၵ်ႇဢေးဝဵၼ်ႇၵေႇလိၼႆလႄႈ မႄႈၸူမ်းၼႃႇ။ မႄႈ ယႃႇပေႁႆႈ။ မႄႈမွင်ၸႂ်ၼႃႇလႄႈ ႁႆႈဢမ်ႇၸႂ်ႈ လုၵ်ႈယိင်းဢိူၺ်း။ မိူဝ်ႈလဵဝ် လုၵ်ႈယိင်းတေဢွၵ်ႇဢေးဝဵၼ်ႇၵေႇလိၼႆလႄႈ မႄႈၸူမ်းၼႃႇလႄႈဢိူဝ်ႈ။ ၼမ်ႉတႃမႄႈတူၵ်းၼႆႉ တူၵ်းပုၼ်ႈၸဝ်ႈၽြႃးယေႇသုၶရိၸ်ႈ ဢၼ်ၵႄႇၶျွတ်ႈဢဝ်မႄႈတင်းလုၵ်ႈယိင်း ဢွၵ်ႇၼႂ်းငရၢႆးမႃးၼၼ်ႉဢိူဝ်ႈ လုၵ်ႈယိင်းဢိူၺ်း။ မႄႈၸူမ်းသိူဝ်းၼႃႇလႄႈၵူၺ်း၊ ယႃႇပေမႆႈၸႂ်ပုၼ်ႈမႄႈၼႃႈ။ လွင်ႈတၢင်းပဵၼ်လုၵ်ႈယိင်းၵေႃႈ ယႃႇပေမႆႈၸႂ်၊ လုၵ်ႈယိင်းမႄႈတေယူႇလီၵႂႃႇယူႇၼႃႈ။ ဢေႃႈၶႃႈ။ မိူဝ်း မိူဝ်း ယႃႇပေမႆႈၸႂ်ပုၼ်ႈတႃႇမႄႈၼႃႈ၊ မႄႈတေသူးတွင်းပၼ်ယူႇၼႃႈ။ လုၵ်ႈၸၢႆးလုၵ်ႈယိင်းၶဝ် တူၺ်းပၼ်လုၵ်ႈယိင်းၶျေႇရီႇၽွင်ႈၼႃႈ။ ဢေႃႈၶႃႈ ပႃႈ။ ပုၼ်ႈတင်းသဵင်ႈ ပႃႈသူးတွင်းပၼ်ယူႇၼႃႈ။ ၵႄႈ မိူဝ်း မိူဝ်း။ ယၢမ်ႈဝႆႉ ၵူၺ်းၶေႃႈတွပ်ႇဢမ်ႇမီးသင်။